မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်ၶေႃႈၵႂၢမ်း ၵူၼ်းဢၼ်ပူၵ်းပွင်တူဝ်ၵဝ်ႇ ၸဵတ်းၶေႃႈ မႃးလၢတ်ႈၼႄၶႃႈ။ ၵူၼ်းၵေႃႉလႂ် ၵျိူၵ်ႈပူၵ်းပွင်တူဝ်ၵဝ်ႇ ႁႂ်ႈတူဝ်ၵဝ်ႇၼႆႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈတူဝ်ၵဝ်ႇၼႆႉ လီယဝ်ႉလီထႅင်ႈ မေႃယဝ်ႉမေႃထႅင်ႈ ႁူႉယဝ်ႉႁူႉထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၸိူဝ်းၼၼ်ႉၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းပူၵ်းပွင်တူဝ်ၵဝ်ႇ။ ၼႂ်းၵူၼ်းဢၼ်ၶဝ်ပူၵ်းပွင်တူဝ်ၵဝ်ႇ ၶဝ်ၶိုၼ်ႈယႂ်ႇမႂ်ႇသုင်ယူႇ ၵူႈဝၼ်းၵူႈဝၼ်းၼႆႉ ၶဝ်လၢတ်ႈၵၼ် မီးၸဵတ်းၶေႃႈၼႃႈၶႃႈ။ ၸၢမ်းထွမ်ႇတူၺ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ၵူၼ်းဢၼ်ပူၵ်းပွင်တူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်ဢမ်ႇလႃႈလီႈလၢတ်ႈၶေႃႈၵႂၢမ်း။ ပေႃးဝႃႈလၢတ်ႈဢွၵ်ႇမႃးၼႆၵေႃႈ တေပဵၼ်ၶေႃႈၵႂၢမ်းဢၼ်မီးၽွၼ်းလီ လႄႈ ၶေႃႈၵႂၢမ်းဢၼ်မႅၼ်ႈၸွမ်းပၵ်းပိူင် ဢမ်ႇၼၼ်ၵေႃႈ မႅၼ်ႈၸွမ်းတြႃး မႅၼ်ႈၸွမ်းတြႃး။ ၵူၼ်းဢၼ်လၢတ်ႈၵႂၢမ်းဢွၵ်ႇမႃးလႄႈ မီးၽွၼ်းလီၸမ်ႉ လႆႈဝႃႈပဵၼ်ၵူၼ်းပူၵ်းပွင် ၶေႃႈထီႉၼိုင်ႈ။ သင်ဝႃႈ ၶေႃႈၵႂၢမ်းဢၼ်လၢတ်ႈဢွၵ်ႇမႃးၼၼ်ႉ ဢမ်ႇပဵၼ်ၽွၼ်းလီ ဢမ်ႇလႆႈၽွၼ်းလီ ဢမ်ႇမီးၽွၼ်းလီ ပေႃးဢမ်ႇမီးၽွၼ်းလီၼႆ ယႃႇပေလၢတ်ႈ ယႃႇပေလၢတ်ႈလႃႈလႃႈ။ ပေႃးဝႃႈၶေႃႈၵႂၢမ်းၼႆႉ ပေႃးလၢတ်ႈၵႂႃႇ ပေႃးမၼ်းဢမ်ႇမီးၽွၼ်းလီမႃးၼႆ မၼ်းတေႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၼႆႉ တေတိူဝ်ႉၵုင်ႇသိၵ်ႉၶႃႇၶိူဝ်းတႆးႁဝ်းၶိုၼ်း။ ပေႃးၶႂ်ႈႁႂ်ႈပိူၼ်ႈယုမ်ႇယမ်ႁဝ်း ပေႃးၶႂ်ႈႁႂ်ႈပိူၼ်ႈၼပ်ႉထိုဝ်ႁဝ်း ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁဝ်းလူဝ်ႇလၢတ်ႈႁႂ်ႈၸိူဝ်ႉၶိူဝ်းတႆးႁဝ်း မီးဢူႈမီးၽုင်း ႁႂ်ႈၼႄၼမ်ႉၵတ်ႉႁဝ်း ႁႂ်ႈၼႄတၢင်းႁူႉႁဝ်း ႁႂ်ႈၼႄလွင်ႈပူၵ်းပွင်ဢွၼ်လီပိူၼ်ႈ ႁႂ်ႈပိူၼ်ႈလႆႈႁၼ် ၼၼ်ႉၼႃႇ ပိူၼ်ႈတေဢမ်ႇထၢင်ႇလဵၵ်ႉႁဝ်း။ သင်ဝႃႈႁဝ်းလၢတ်ႈၵႂၢမ်း ဢမ်ႇမီးလွၼ်ႉ ဢမ်ႇမီးၵႅၼ်ႇ လၢတ်ႈၵႂၢမ်းဢမ်ႇမီးၽွၼ်းလီ ပေႃးၼႆ မိူၼ်တင်းႁဝ်း ႁဵတ်းႁႂ်ႈပိူၼ်ႈဢမ်ႇယုမ်ႇၸိူဝ်ႉၶိူဝ်းႁဝ်း ႁဵတ်းႁႂ်ႈပိူၼ်ႈဢမ်ႇယုမ်ႇၸိူဝ်ႉၸၢတ်ႈႁဝ်းဢေႃႈ။ ႁဝ်းပဵၼ်ၶိူဝ်းၸဝ်ႈၶိူဝ်းၶုၼ် ႁဝ်းပဵၼ်ၸိူဝ်ႉၶိူဝ်းယႂ်ႇၸိူဝ်ႉၶိူဝ်းလူင် ႁဝ်းပဵၼ်ပီႈဢၢႆႈလူင်ပိူၼ်ႈ။ တၢင်းႁဵတ်းၵေႃႈလူဝ်ႇမီးတၢင်းႁူႉ တၢင်းလၢတ်ႈၵေႃႈလူဝ်ႇမီးတၢင်းႁူႉ လွင်ႈတူင်ႉၼိုင်ၵူႈပိူင်ပိူင် လူဝ်ႇလႆႈပဵၼ်ၽၢင်ႁၢင်ႈဢၼ်လီ ႁႂ်ႈမၼ်းဢွၵ်ႇၼႂ်းသၢႆတႃၵူၼ်းလုမ်ႈၾႃႉ ႁႂ်ႈပိူၼ်ႈတူၺ်းဝႃႈ ဢိူဝ်ႈ ၶဝ်ၼႆႉပဵၼ်ၸိူဝ်ႉၶိူဝ်းၵူၼ်းမီးပိင်ႇၺႃႇ ၸိူဝ်ႉၶိူဝ်းၵူၼ်းဢၼ်မီးတၢင်းယဵၼ်ႇငႄႈ ၸိူဝ်ႉၶိူဝ်းၵူၼ်းဢၼ်မီးၽိင်ႈထုင်းလီ ႁႂ်ႈဢွၵ်ႇၵႂႃႇၼႂ်းသၢႆတႃၵူၼ်းၼႂ်းၵမ်ႇၽႃႇၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈထီႉၼိုင်ႈၼႆႉ ပေႃးတေလၢတ်ႈၵႂၢမ်းၼႆႉ ယႃႇႁႂ်ႈတုမ်ႉတိူဝ်ႉၵုင်ႇသိၵ်ႉၶႃႇၸိူဝ်ႉၶိူဝ်းၸဝ်ႈၵဝ်ႇ ယႃႇႁႂ်ႈပိူၼ်ႈထၢင်ႇလဵၵ်ႉႁဝ်း။ ပေႃးမၼ်းမီးၽွၼ်းလီၵေႃႈလၢတ်ႈ ပေႃးမၼ်းဢမ်ႇမီးၽွၼ်းလီၵေႃႈဢမ်ႇလူဝ်ႇလၢတ်ႈ တိုၼ်းဢမ်ႇလူဝ်ႇလၢတ်ႈ။ သင်ဝႃႈဢမ်ႇပဵၼ်ၽွၼ်းလီ ဢမ်ႇမီးၽွၼ်းလီသင် ပေႃးၼႆ တိုၼ်းလူဝ်ႇလၢတ်ႈဢႃႈ။ ယႃႇပေလၢတ်ႈၼၼ်ႉၼႃႇ လီသေပိူၼ်ႈ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈၼေႃႈ။ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ ၼႂ်းလေႃးၵၼႆႉ ၼႂ်းမိူင်းၵူၼ်းၼႆႉ တဵမ်ထူၼ်ႈ ဢၼ်ဝႃႈၼၼ်ႉ မၼ်းမီးႁဵတ်းမဵဝ်း တဵမ်ထူၼ်ႈယဝ်ႉ ဢလူဝ်ႇပျေႉၸုင်ႇယဝ်ႉ တၢင်းယိူင်းဢၢၼ်းတဵမ်ထူၼ်ႈယဝ်ႉ ဢၼ်ဝႃႈၼၼ်ႉ မၼ်းမီးတႄႉ မၼ်းမီး မၼ်းတိုၼ်းမီးလႆႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းၶႂ်ႈတဵမ်ထူၼ်ႈ ႁဝ်းလူဝ်ႇလုၵ်ႉႁဵတ်းဢဝ် မၼ်းတေလႆႈမႃး ဢၼ်တဵမ်ထူၼ်ႈ။ ပေႃးႁဝ်းၶႂ်ႈလႆႈသင် ႁဝ်းလူဝ်ႇလုၵ်ႉႁဵတ်းဢဝ်။ ပေႃးႁဝ်းလုၵ်ႉႁဵတ်းၼႆ တၢင်းလူဝ်ႇႁဝ်းၼၼ်ႉ တေမီးမႃး ပဵၼ်မဵဝ်းပဵၼ်မဵဝ်း တေလႆႈမႃးပဵၼ်တၢင်းပဵၼ်တၢင်း။ ပေႃးႁိုင်မႃး တေၼမ်ၶိုၼ်ႈ ၼမ်ၶိုၼ်ႈ။ ပေႃးထၢမ်ဝႃႈ တဵမ်ထူၼ်ႈယဝ်ႉႁႃႉၼႆၵေႃႈ ဢမ်ႇတဵမ်ထူၼ်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းတေမီးၼမ်လိူဝ်ၵဝ်ႇ မၼ်းတေလႆႈမႃးၼမ်လိူဝ်ၵဝ်ႇ။ တၢင်းလူဝ်ႇႁဝ်းၼၼ်ႉ ဢလူဝ်ႇႁဝ်းၼၼ်ႉ တၢင်းယိူင်းဢၢၼ်းႁဝ်းၼၼ်ႉ မၼ်းတေၶႅမ်ႉတွၼ်းလိူဝ်ၵဝ်ႇမႃး မီးၼမ်လိူဝ်ၵဝ်ႇမႃး ၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇမႃး။ ၶႂ်ႈလႆႈသင် ၶႂ်ႈမီးသင် ၶႂ်ႈလႆႈၸိူင်ႉႁိုဝ် လူဝ်ႇၸိူင်ႉႁိုဝ်ၵေႃႈ ပေႃးပႂ်ႉႁႂ်ႈတဵမ်ထူၼ်ႈႁေ ၸင်ႇၵွႆႈႁဵတ်းတႄႉ မၼ်းဢမ်ႇလႆႈႁဵတ်းယဝ်ႉ။ မၼ်းဢမ်ႇမီးၽႂ်တဵမ်ထူၼ်ႈႁေၵေႃႉ မၼ်းဢမ်ႇမီးၽႂ်တဵမ်ထူၼ်ႈသေမဵဝ်း။ ၵူၺ်းၵႃႈ ပေႃးႁဝ်းၶႂ်ႈလႆႈသင် ပေႃးႁဝ်းလူဝ်ႇသင်ၼႆ ႁဝ်းလူဝ်ႇလုၵ်ႉႁဵတ်းၵမ်းလဵဝ်။ ဢၼ်ႁဝ်းလုၵ်ႉႁဵတ်းယူႇ ဢမ်ႇၵိုတ်းဢမ်ႇလိုဝ်ႈ သိုပ်ႇႁဵတ်းယူႇတိၵ်းတိၵ်းၼၼ်ႉ ၼၼ်ႉၼႃႇ တေလႆႈမႃး ဢၼ်ႁဝ်းလူဝ်ႇ တၢင်းလူဝ်ႇႁဝ်းတေလႆႈၼမ်မႃး။ ႁဝ်းလူဝ်ႇသင်ၵေႃႈ ၵွပ်ႈပိူဝ်ႈၵေႃႉၵေႃႉၼႆႉ တၢင်းလူဝ်ႇတႄႉ မၼ်းဢမ်ႇမိူၼ်ၵၼ်။ ႁဝ်းလူဝ်ႇသင် ႁဝ်းၶႂ်ႈမီးသင် ႁဝ်းၶႂ်ႈလႆႈသင်ၼႆၵေႃႈ ႁဝ်းလူဝ်ႇလုၵ်ႉႁဵတ်းၵမ်းလဵဝ်။ ယႃႇပေမုင်ႈမွင်း မၼ်းဢမ်ႇပဵၼ်မႃးလႆႈ။ ယႃႇပေသူးတွင်း ၽႂ်ဢမ်ႇပၼ်ႁဝ်းလႆႈ။ ယႃႇပေယွၼ်းသူး ၽႂ်လႂ်ဢမ်ႇပၼ်ၽႂ်လႂ်လႆႈ။ ဢၼ်လႆႈၼႆႉ ပဵၼ်ဢၼ်ႁဝ်းဢဝ်ၼမ်ႉၵတ်ႉႁဝ်းလုၵ်ႉႁဵတ်းဢဝ်၊ တူဝ်ႁဝ်းလုၵ်ႉႁဵတ်း တိၼ်မိုဝ်းႁဝ်းလုၵ်ႉႁဵတ်း ႁူမ်ႈတူဝ်ႁူမ်ႈၸႂ် ႁူမ်ႈတိၼ်ႁူမ်ႈမိုဝ်း ႁဵတ်းၼႆႁဵတ်း မၼ်းတေလႆႈမႃး။ ဢမ်ႇဝႃႈလွင်ႈသင်ၵေႃႈယဝ်ႉ ပေႃးမီးၵူၼ်းလၢတ်ႈဝႃႈ ပေႃးတၢင်းလူဝ်ႇၶႃႈတဵမ်ထူၼ်ႈယဝ်ႉ ၶႃႈၸင်ႇၵႂႃႇၸွႆႈၸဝ်ႈႁႂ်ႈၼႆ မၼ်းဢမ်ႇလႆႈၸွႆႈႁႂ်ႈပွၵ်ႈဢႃႈ။ ပေႃးၸိူင်ႉၼၼ်တႄႉ ၼႂ်းလေႃးၵၶူင်းၵၢင်ၼႆႉ တဵမ်ထူၼ်ႈယဝ်ႉၼႆၼႆႉ မၼ်းဢမ်ႇမီးႁႂ်ႈမဵဝ်း၊ တဵမ်ထူၼ်ႈယဝ်ႉၼႆၼႆႉ မၼ်းဢမ်ႇမီးႁႂ်ႈလွင်ႈ။ ဢမ်ႇလိူဝ်ႁႂ်ႈပိူၼ်ႈပဵၼ်သထေး ပေႃးပိူၼ်ႈမီးသႅၼ် ပေႃးၵႂႃႇထၢမ်ၶဝ် တၢင်ႇပႆႇပေႃးၼႆ 100,000 ၶဝ်ဝႃႈ ဢမ်ႇပေႃး၊ ၶႂ်ႈမီးသႅၼ်ပဵၼ်ပၢၵ်ႇဢႃႈ။ ပေႃးမီးသႅၼ်ပၢၵ်ႇ ၸွင်ႇပႆႇပေႃးၼႆ ဢမ်ႇပႆႇပေႃး၊ ၶႂ်ႈမီးသႅၼ်ပဵၼ်ႁဵင်ဢႃႈ။ ပေႃးမီးႁဵင်သႅၼ်ဢႃႈ ၸွင်ႇပႆႇပေႃးၼႆ ဢမ်ႇပႆႇပေႃး၊ ၶႂ်ႈမီးပဵၼ်မိုၼ်ႇသႅၼ်ဢႃႈ။ ငိုၼ်းၼႆႉ ဢမ်ႇၸႂ်ႈဝႃႈ မီးသႅၼ်မိုၼ်ႇ သႅၼ်လၢၼ်ႉ မၼ်းပေႃးႁႃႉၼႆ ဢမ်ႇပေႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေပႂ်ႉဝႃႈ ပေႃးၶႃႈမီးၸိူင်ႉၼၼ် ပေႃးၶႃႈမီးၸိူင်ႉၼႆ ၶႃႈၸင်ႇၵွႆႈမႃးၸွႆႈၸိူဝ်ႉၸၢတ်ႈၼႆ မၼ်းဢမ်ႇမီးဝၼ်းလႆႈၸွႆႈဢႃႈ။ ႁဝ်းလူဝ်ႇလုၵ်ႉႁဵတ်းၵမ်းလဵဝ်၊ ႁဝ်းလူဝ်ႇလုၵ်ႉၸွႆႈၵမ်းလဵဝ်။ ပေႃးႁဝ်းၸွႆႈ ပေႃးႁဝ်းႁဵတ်းၼႆ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈတၢင်း၊ ၸွႆႈၵၼ်ၵေႃႉၽၢႆႇၵေႃႉတၢင်း၊ ၸွႆႈၵၼ်ၵေႃႉဢိတ်းၵေႃႉဢီႈ ပေႃးမႃးႁူမ်ႈၵၼ်ၵေႃႈ ပဵၼ်ဢဵၼ်ႁႅင်း။ ႁဝ်းလူဝ်ႇမေႃႁႂ်ႈ မေႃ ႁဝ်းလူဝ်ႇမေႃ ႁႂ်ႈၸွႆႈၵၼ် ႁႂ်ႈၽွမ်ႉၵၼ် တင်းတူဝ် တင်းၸႂ် တင်းတိၼ် တင်းမိုဝ်း ႁႂ်ႈၽွမ်ႉၵၼ်သဵင်ႈသဵင်ႈ။ ဢမ်ႇၸႂ်ႈဝႃႈ ၽွမ်ႉသူပ်းလၢႆလၢႆၵေႃႈ ဢမ်ႇပဵၼ်လၢႆး။ လူဝ်ႇၽွမ်ႉပႃး ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇပိင်ႇၺႃႇ ႁႅင်းငိုၼ်းၶမ်း ႁႅင်းတိၼ် ႁႅင်းမိုဝ်း လူဝ်ႇၽွမ်ႉပႃးၸိူင်ႉၼၼ် ၸင်ႇၵွႆႈထိုင် ၸင်ႇၵွႆႈၶဝ်ႈႁွတ်ႈထိုင်လႆႈ။ တၢင်းတဵမ်ထူၼ်ႈဢၼ်ဝႃႈတႄႉ မၼ်းမီး ၵူၺ်းၵႃႈ ပေႃးႁဵတ်းဢဝ်ၵေႃႈ မၼ်းတေလႆႈၼမ်လိူဝ်မႃး ၶႅမ်ႉလိူဝ်မႃး ၸိူင်ႉၼၼ်ၼႃႇ။ ၵမ်းၼႆႉ မႃးတူၺ်းၶေႃႈထီႉသၢမ် ဢၼ်ၵူၼ်းၵႃႉ ၵူၼ်းဢွင်ႇမၢၼ်ၶဝ် ပူၵ်းပွင်ၼမ်ႉၵတ်ႉၶဝ်ၼႆႉ ၶဝ်ယူႇၸွမ်းပၸ်ႉၸုပၼ်ႇ၊ ၶဝ်မေႃယူႇၸွမ်းပၸ်ႉၸုပၼ်ႇ။ ပၸ်ႉၸုပၼ်ႇၼႆႉ မိူဝ်ႈလဵဝ်ၼႆႉ မိူဝ်းၼႃႈတေပဵၼ်ၼၼ် မိူဝ်းၼႃႈတေပဵၼ်ၼႆၼႆႉ မၼ်းမႃးဢမ်ႇပႆႇထိုင် မၼ်းမႃးဢမ်ႇပႆႇထိုင်။ ယႃႇပေၸႂ်လဵၵ်ႉ ယဝ်ႉၵေႃႈ ယႃႇပေသိူဝ်းၸႂ်။ ပေႃးဝႃႈ တၢင်းၼႃႈၼၼ်ႉတေပဵၼ်ၼၼ် တၢင်းၼႃႈၼႆႉတေပဵၼ်ၼႆၼႆႉ သမ်ႉပေႃးဝႃႈ မီးၵူၼ်းလၢတ်ႈၼႄဝႃႈ တေပဵၼ်ၼၼ်တႄႉတႄႉဢေႃႈ ၼႆၵေႃႈယဝ်ႉ။ ၵူၺ်းၵႃႈ ဢၼ်ၼၼ်ႉ မၼ်းမႃးဢမ်ႇပႆႇထိုင် ႁဝ်းၵေႃႈ ဢမ်ႇလူဝ်ႇၸႂ်ၸပ်းမၼ်း။ ႁဝ်းလူဝ်ႇမေႃယူႇမိူဝ်ႈလဵဝ်ၼႆႉ ႁႂ်ႈယူႇၸွမ်းမိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ဢၼ်လၢတ်ႈဝႃႈၼႆႉ မီးၵႃႈၶၼ်လိူဝ်ပိူၼ်ႈ။ ဢၼ်ပူၼ်ႉမႃးတၢင်းလင် ႁဝ်းၵေႃႈဢမ်ႇလူဝ်ႇဝူၼ်ႉၶိုၼ်း ၵွပ်ႈပိူဝ်ႈဝႃႈ ပူၼ်ႉၵႂႃႇယဝ်ႉ ဢဝ်ဢမ်ႇလႆႈ။ လွင်ႈတၢင်းလီသေလၢႆၵေႃႈယဝ်ႉ လွင်ႈတၢင်းလီသိူဝ်းၸႂ်ၵေႃႈယဝ်ႉ လွင်ႈတၢင်းလီၸႂ်လဵၵ်ႉၵေႃႈယဝ်ႉ မၼ်းပူၼ်ႉၵႂႃႇ။ ပေႃးမၼ်းပူၼ်ႉၵႂႃႇ ပွင်ႇဝႃႈ ဢဝ်ၶိုၼ်းဢမ်ႇလႆႈဢႃႈ လိုမ်းမၼ်းပႅတ်ႈသေလႃႈ။ ႁဝ်းလူဝ်ႇယူႇမိူဝ်ႈလဵဝ်ၼႆႉ ႁႂ်ႈမီးၽွၼ်းလီ ယူႇမိူဝ်ႈလဵဝ်ၼႆႉ ႁႂ်ႈမီးတၢင်းႁူႉပိင်ႇၺႃႇ ၺၢၼ်ႇပိင်ႇၺႃႇ။ ႁဝ်းလူဝ်ႇၽိုၵ်းယူႇၸွမ်းမိူဝ်ႈလဵဝ်ၼႆႉ ႁႂ်ႈလႆႈလၢပ်ႈလီ ႁႂ်ႈလႆႈၵျူဝ်ႇလီ ႁႂ်ႈလႆႈငိုၼ်းလႆႈၶမ်းလီ ႁႂ်ႈလႆႈမီးတၢင်းႁူႉလီလီ ၽိုၵ်းယူႇၸွမ်းမိူဝ်ႈလဵဝ် ႁႂ်ႈပဵၼ် ၵူၼ်းဢၼ်မေႃယူႇၸွမ်းမိူဝ်ႈလဵဝ်ၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းယူႇၸွမ်းပၸ်ႉၸုပၼ်ႇ။ ပၸ်ႉၸုပၼ်ႇၼႆႉ ပွင်ႇဝႃႈ မိူဝ်ႈလဵဝ်ၼႆႉၼႃႇ ပဵၼ်ၵႂၢမ်းပႃႇလိ။ ပေႃးဝႃႈယူႇၸွမ်းပၸ်ႉၸုပၼ်ႇ ဢၼ်ဝႃႈၼၼ်ႉ ပွင်ႇဝႃႈ ယူႇၸွမ်းၵၢပ်ႈမိူဝ်ႈလဵဝ်ၼႆႉၼႃႇ။ ၶေႃႈထီႉသီႇ ႁႂ်ႈမေႃပွင်ႇၸႂ်။ ၵူၼ်းႁဝ်းၶႃႈၼႆႉ ပေႃးမေႃပွင်ႇၸႂ် ပေႃးၼႆ ဢမ်ႇမီးတၢင်းတုၵ်ႉၶ။ ပေႃးဝႃႈႁဝ်းပဵၼ်ယေႃးၵႃႇ ပေႃးၼႆၵေႃႈ ဢေႃႈ မၼ်းမိူၼ်ၸိူင်ႉၵူၼ်းမီးၶႅၵ်ႇ ၶႅၵ်ႇႁဝ်းၼႆႉ မႃးႁဵတ်းၶႅၵ်ႇႁဝ်း ပေႃးမိူဝ်ႈၽုၵ်ႈမိူဝ်ႈႁိုဝ်း ၶဝ်ၵေႃႈမိူဝ်း ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်။ ပေႃးပဵၼ်ယေႃးၵႃႇၵေႃႈ ပေႃးႁဝ်းၵႂႃႇတႃႈၵႂႃႇတၢင်းလႄႈ ၵႂႃႇၺႃးၾူၼ်တူၵ်းႁႅင်းႁႅင်း သမ်ႉပေႃးဢမ်ႇၸၢင်ႈမိုၼ်းႁူမိုၼ်းတႃ ၾူၼ်တူၵ်းႁႅင်းၼႃႇ ႁဝ်းၵေႃႈဢမ်ႇလူဝ်ႇလႃႇ ႁဝ်းဢမ်ႇလူဝ်ႇလႃႇ ယႃႇပေလႃႇၾူၼ်။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၾူၼ် မိူဝ်ႈၽုၵ်ႈမႃးတေမီးလႅတ်ႇၵူၺ်း။ သင်ဝႃႈႁဝ်းၵႂႃႇတၢင်းလႄႈ ၺႃးလႅတ်ႇၶႅၼ်ႇၶႅၼ်ႇ လႅတ်ႇမႆႈမႆႈ လႅတ်ႇတႄႉလႅတ်ႇဝႃႈ လႅတ်ႇမႆႈဝီႈဝီႈ လႅတ်ႇမႆႈၸီႇၸီႇၵေႃႈ ႁဝ်းဢမ်ႇလူဝ်ႇလႃႇ ႁဝ်းဢမ်ႇလူဝ်ႇထႃႈ။ မိူဝ်ႈလဵဝ်လႅတ်ႇၵေႃႈ မိူဝ်ႈၽုၵ်ႈမၼ်းဢမ်ႇလႅတ်ႇ၊ မိူဝ်ႈၼႆႉၾူၼ်ၵေႃႈ မိူဝ်ႈၽုၵ်ႈမၼ်းဢမ်ႇၾူၼ်။ ပေႃးဝႃႈႁဝ်းၵႂႃႇတၢင်းၵၢင်ၶိုၼ်း ၶမ်ႈၼႆႉလပ်းသိင်ႇၽိုတ်ႉၽိုတ်ႉ ဢမ်ႇမီးသၢႆလႅင်း လိူၼ်ၵေႃႈဢမ်ႇလႅင်း လၢဝ်ၵေႃႈဢမ်ႇလႅင်း လပ်းသိင်ႇၽိုတ်ႉၽိုတ်ႉ ၼႆၵေႃႈယႃႇပေလႃႇ။ ၵွပ်ႈပိူဝ်ႈဝႃႈ လပ်းသိင်ႇၼႆႉ မၼ်းယူႇၸွမ်းႁဝ်းတႃႇသေႇ။ ထႅင်ႈ 10 ၸူဝ်ႈမူင်းတၢင်းၼႃႈၼႆႉ မၼ်းၵေႃႈတေမီးသၢႆလႅင်း ပဵၼ်ဝၼ်းမႂ်ႇမိူဝ်ႈၽုၵ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပွင်ႇၸႂ်သေလႄႈ ယူႇၸွမ်းသၽႃႇဝ။ ၼႂ်းလေႃးၵၼႆႉ မီးၵၢင်ဝၼ်း မီးၵၢင်ၶိုၼ်း မီးၶၢဝ်းၾူၼ် မီးၶၢဝ်းလႅတ်ႇ မီးၶၢဝ် ယဝ်ႉၵေႃႈမီးလမ်။ လမ်ဢၼ်ဝႃႈၼၼ်ႉ ပွင်ႇဝႃႈၵၢင်ၶိုၼ်း၊ ၶၢဝ်ဢၼ်ဝႃႈၼၼ်ႉ ပွင်ႇဝႃႈၵၢင်ဝၼ်း။ ဢၼ်ၼႆႉပိူၼ်ႈႁွင်ႉဝႃႈ ထမ်ႇမတြႃး။ ပေႃးႁဝ်းမေႃယူႇၸွမ်း ၶႂ်ႈၾူၼ်ၵေႃႈၾူၼ် ၶႂ်ႈလႅတ်ႇၵေႃႈလႅတ်ႇ ၶႂ်ႈလပ်းသိင်ႇၵေႃႈလပ်းသိင်ႇ ၶႂ်ႈႁိူဝ်ႈလႅင်းၵေႃႈႁိူဝ်ႈလႅင်း။ မၼ်းပဵၼ်ထမ်ႇမတြႃး ပဵၼ်ယူႇၼႂ်းလေႃးၵၼႆႉ။ ၸဵမ်မိူဝ်ႈႁဝ်းဢမ်ႇပႆႇၵိူတ်ႇပဵၼ်ၵူၼ်း မၼ်းၵေႃႈပဵၼ်ၸိူင်ႉၼႆယူႇ။ မီးၵၢင်ဝၼ်းႁေ မီးၵၢင်ၶိုၼ်းႁေ မီးလႅတ်ႇမႆႈႁေ မီးၾူၼ်တူၵ်းႁေ။ မိူဝ်ႈႁဝ်းဢမ်ႇပႆႇၵိူတ်ႇၵေႃႈ တိုၼ်းပဵၼ်ၸိူင်ႉၼႆဢႃႈ လုမ်ႈၾႃႉၼႆႉ လေႃးၵၶူင်းၵၢင်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇပွင်ႇၸႂ်ႁႂ်ႈလႆႈ မေႃယူႇၸွမ်းမၼ်း။ ယႃႇပေလႃႇ ယႃႇပေထႃႈ ယႃႇပေသႄႉ ယႃႇပေၼႄး။ ဢီႈသင်ၵေႃႈဢမ်ႇပဵၼ်သေႇ ပဵၼ်သင်ၵေႃႈဢမ်ႇပဵၼ်သေႇ။ ႁႂ်ႈလႆႈမီးၸႂ်သတိတြႃး ႁႂ်ႈၸႂ်ႉၺၢၼ်ႇပိင်ႇၺႃႇ ယူႇၸွမ်းၵႂႃႇလီလီ ယူႇၸွမ်းၵႂႃႇၶႅမ်ႉၶႅမ်ႉ ၼႆႉ ပွင်ႇၸႂ်ၸွမ်း ထမ်ႇမတြႃး။ ၶေႃႈထီႉသီႇ။ ၶေႃႈထီႉႁႃႈ ၵူၼ်းၶႅမ်ႉ ၵူၼ်းၽိသဵတ်ႇၶဝ် ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇၼႆႉ ၶဝ်ဢမ်ႇၸူႉၶႃႈ ၶဝ်ဢမ်ႇၸူႉ။ ၵႂၢမ်းတႆးႁဝ်းၼႆႉ ပေႃးဝႃႈၸူႉၼႆၼႆႉ ဢၼ်ထီႉၼိုင်ႈၼႆႉ သူတေထၢင်ႇဝႃႈ မီးၸူႉၼမ်ၼႃႇၼႆၶႃႈ။ ၼၼ်ႉၵေႃႈၸႂ်ႈယူႇ။ သင်ဝႃႈႁဝ်းပဵၼ်မၢဝ်ႇ ႁဝ်းပဵၼ်သၢဝ် ပေႃးႁဝ်းမီးၸူႉၼမ် ၵေႃႈသုၵ်ႉသၵ်ႉၼမ်၊ ပေႃးႁဝ်းမီးၸူႉၼမ်ၵေႃႈ တၢင်းသုၵ်ႉၸႂ်ၼမ်၊ ဢၼ်ၼၼ်ႉၵေႃႈမႅၼ်ႈယူႇ။ ၵူၺ်းၵႃႈ ၶေႃႈၵႂၢမ်းဢၼ်ဝႃႈ ယႃႇပေမီးၸူႉ ဢၼ်ဝႃႈၼၼ်ႉ ဢမ်ႇလႆႈလၢတ်ႈဝႃႈ ပဵၼ်ၸူႉၵူၼ်းယိင်းၵူၼ်းၸၢႆးၶႃႈ။ မၼ်းပွင်ႇဝႃႈ ၼႂ်းမိူင်းလေႃးၵႃႉၼႆႉ ၸဝ်ႈၵဝ်ႇတေၸူႉသင်ၵေႃႈယဝ်ႉ ပဵၼ်ဢၼ်ၼၵ်းႁူဝ်ဝႃႇၸဝ်ႈၵဝ်ႇသဵင်ႈသဵင်ႈၵူၺ်း၊ ပဵၼ်ဢၼ်ၼၵ်းၼိူဝ်ႁူဝ်ဝႃႇၸဝ်ႈၵဝ်ႇတင်းသဵင်ႈဢႃႈ။ ၸဝ်ႈၵဝ်ႇယိင်ႈၸူႉၼမ် ၵေႃႈယိင်ႈလႆႈႁပ်ႉပုၼ်ႈၽွၼ်းၼမ်၊ ၸဝ်ႈၵဝ်ႇယိင်ႈၸူႉၼမ် ၵေႃႈပဵၼ်ပုၼ်ႈၽွၼ်းၸဝ်ႈၵဝ်ႇယိင်ႈၼမ်ၵူၺ်း။ တူဝ်တႅၵ်ႈမၼ်း မိူၼ်ၼင်ႇၸဝ်ႈၸူႉၶူဝ်းသွင်ႇလီ ၸူႉၽြႃးၵဝ်ႇၼႆလႄႈ။ ပေႃးဝႃႈၽြႃးၵဝ်ႇ မၼ်းၵေႃႈမီးသူႇလဵဝ်လူး၊ မၼ်းၼမ်ၼႃႇလူး။ ပေႃးၸဝ်ႈၵဝ်ႇႁၼ်ဝႃႈ ၽြႃးမဵဝ်းၼႆႉလီဢိူဝ်ႈၼႆၵေႃႈ သိုဝ်ႉတိၵ်းတိၵ်း၊ သိုဝ်ႉတိၵ်းတိၵ်းၵေႃႈ မႃးတိၵ်းတိၵ်းဢႃႈ၊ ၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းဢႃႈ။ သိုဝ်ႉၶူဝ်းသွင်ႇလီဢိူဝ်ႈၼႆ ၶူဝ်းသွင်ႇလီၵေႃႈ မၼ်းမီးမဵဝ်းလဵဝ်၊ မၼ်းမီးဢၼ်လဵဝ်။ ဢၼ်လီမီးတင်းၼမ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးၸဝ်ႈၵဝ်ႇတေသိုဝ်ႉ ၸဝ်ႈၵဝ်ႇၵေႃႈတေလႆႈသိုဝ်ႉ၊ သမ်ႉၶႂ်ႈပၼ်လုတ်ႈမိုဝ်းၵႂႃႇ၊ မၼ်းပဵၼ်ၶွင်လီ၊ မၼ်းပဵၼ်တၢင်းယုမ်ႇယမ်၊ မၼ်းပဵၼ်ၶူဝ်းသွင်ႇလီတႄႉတႄႉ။ ပေႃးၶႃႈဢမ်ႇသိုဝ်ႉ ပိူၼ်ႈၵေႃႈတေသိုဝ်ႉ။ ၵူၼ်းမီးငိုၼ်းၵေႃႈမီးၼမ်ၼႃႇ။ ၶႃႈၵေႃႈပဵၼ်ၵူၼ်းမီးငိုၼ်း၊ ပိူၼ်ႈၵေႃႈပဵၼ်ၵူၼ်းမီးငိုၼ်း။ ပေႃးၶႃႈသိုဝ်ႉတိၵ်းတိၵ်း ၶူဝ်းသွင်ႇၵေႃႈၼမ်တိၵ်းတိၵ်း။ ယဝ်ႉ သိုဝ်ႉၽြႃးၼမ်ၼမ် သိုဝ်ႉၶူဝ်းသွင်ႇၼမ်ၼမ် ႁိုဝ် ပေႃးပီယၢဝ်းၶၢဝ်းႁိုင်မႃးၼႆႉ 10 ပီ 20 ပီၼႆႉ ၽြႃးၵေႃႈၼမ် ၶူဝ်းသွင်ႇၵေႃႈၼမ်။ ၵမ်းၼႆႉ ၸဝ်ႈၵဝ်ႇတေလႆႈႁပ်ႉပုၼ်ႈၽွၼ်းမၼ်းၼႃႇ။ ပေႃးတေၵႂႃႇတၢင်းလႂ်ၼႆႉ ၸဝ်ႈၵဝ်ႇတေဝႃႈ ဢႃႈ ၵူဝ်မၼ်းႁၢႆ ၵူဝ်ပိူၼ်ႈလၵ်ႉ ၵူဝ်ပိူၼ်ႈဢဝ် ၵူဝ်ပိူၼ်ႈႁၼ်ၼႃႇ။ ၼွင်ႇတႃႉ ၵမ်းၼႆႉ ၼွင်ႇတႃႉၽြႃးလီ မီးၼမ်ၼႃႇ၊ ၼွင်ႇတႃႉၶူဝ်းသွင်ႇလီ မီးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇလူဝ်ႇၸူႉ၊ ၼႂ်းလေႃးၵႃႉၼႆႉ ဢမ်ႇလူဝ်ႇၸူႉ။ ပေႃးၸူႉၼႆ တေၼၵ်းႁူဝ်ဝႃႇ ၼၵ်းၵေႃႈႁူဝ်ၵူၺ်း။ ဢၼ်လီလိူဝ်ပိူၼ်ႈၸူႉၼႆႉ မီးၸူႉမဵဝ်းလဵဝ်ၵူၺ်း။ ၸူႉဢၼ်လီလိူဝ်ပိူၼ်ႈၼႆႉ မီးၸူႉႁဵတ်းတၢင်းလီၼႃႇ၊ ၵႆႉဝႆႈၽြႃး ႁဵတ်းတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ။ ပေႃးႁဵတ်းၵၢၼ်ၵုသူဝ်ႇတၢင်းလီတႄႉ ၸူႉဝႆႉ ၵၢၼ်လီၵၢၼ်မျၢတ်ႈတႄႉလီယူႇ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်း ႁေႃးဝႆႉဝႃႈ ၵူၼ်းႁဝ်းၼႆႉ ဢမ်ႇမၼ်ႈဢမ်ႇၵိုမ်း၊ ပေႃးလႆႈလပ်းတႃလိုမ်းမိူင်း လပ်းလွႆငိုၼ်းလွႆၶမ်းၵႂႃႇပၼ်ၼႆ ၵုသူဝ်ႇတၢင်းလီၼၼ်ႉ တေသူင်ႇဢဝ်ႁဝ်း လႆႈၵႂႃႇၵိူတ်ႇတီႈထွတ်ႈတီႈမျၢတ်ႈ၊ ပဵၼ်ၵူၼ်းၵေႃႈပဵၼ်ၵူၼ်းလီ၊ ပဵၼ်ၽီၵေႃႈပဵၼ်ၽီမျၢတ်ႈ။ ၵွပ်ႈပိူဝ်ႈဝႃႈဝႆႉၸိူင်ႉၼၼ်လႄႈ ဢၼ်ၼႆႉၵေႃႈ ဢၼ်ၸူႉႁႂ်ႈလႆႈလီၼႆႉ မီးၸူႉၵၢၼ်လီၵူၺ်းၼႆဝႃႈ။ ပေႃးပဵၼ်ၸူႉ ၶူဝ်းၶွင်ၼွၵ်ႈတူဝ် ၼွၵ်ႈၸႂ်ၼႆႉ ဢမ်ႇလီမီးၼမ်ၼႃႇ၊ ယႃႇပေမီးၼမ်။ ပေႃးမီးၼမ် ၸဝ်ႈၵဝ်ႇၵေႃႈ တေၼၵ်းၵေႃႈႁူဝ် တေၼၵ်းႁူဝ်ဝႃႈလၢႆလၢႆၵူၺ်းဢႃႈ ၼႆၶႃႈဝႃႈ။ ၵူၼ်းဢၼ်ၶဝ်ပူၵ်းပွင်တူဝ်ၵဝ်ႇႁႂ်ႈလႆႈယူႇသဝ်းၼႂ်းလေႃးၵႃႉ ၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်သွၼ်ၸိူင်ႉၼႆ။ ၵမ်းၼႆႉမႃးထိုင်ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်း ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ ယႃႇပေလႃႇပိူၼ်ႈ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ ယႃႇပေဝႃႈႁင်းပိူၼ်ႈ။ ပေႃးၸဝ်ႈၵဝ်ႇဝႃႈႁင်းပိူၼ်ႈၼႆ မိူၼ်တင်းၸဝ်ႈၵဝ်ႇ ၶိုၼ်းလူလၢႆၸိူဝ်ႉၸၢတ်ႈၸဝ်ႈၵဝ်ႇ၊ ၵွပ်ႈပိူဝ်ႈၸဝ်ႈၵဝ်ႇၵေႃႈပဵၼ်တႆး ၸဝ်ႈသမ်ႉလၢတ်ႈၵႂၢမ်းတႆး ၸဝ်ႈသမ်ႉၶိုၼ်းလႃႇတႆး ၸဝ်ႈၵဝ်ႇၵေႃႈပဵၼ်တႆး ယူႇမိူင်းတႆး ၵိၼ်ၶဝ်ႈတႆး ယူႇၼိူဝ်ၼင်လိၼ်မႄႈမိူင်းတႆး။ ၵူၼ်းဢမ်ႇႁၼ်ၵေႃႈၽီႁၼ် ၵူၼ်းဢမ်ႇႁူႉၵေႃႈၽီႁူႉ။ ဝူတ်ႈဢၼ်ဝႃႈၼၼ်ႉ မၼ်းမီးတႄႉ မၼ်းၵႂႃႇတၢင်းလႂ် ဝူတ်ႈၼႆႉ ႁဵတ်းဝႆႉၼမ်ၼမ်လႃႈ မိူၼ်တင်းၵုင်ႇငဝ်း ၸွမ်းႁဝ်းၵႂႃႇပႆတႃႇသေႇ မၼ်းတိုၼ်းၽၢတ်ႇႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇလၢတ်ႈၶေႃႈၵႂၢမ်း ဢၼ်ႁဵတ်းႁႂ်ႈတိူဝ်ႉၵုင်ႇသိၵ်ႉၶႃႇ ၸိူဝ်ႉၶိူဝ်းၸဝ်ႈၵဝ်ႇ ယႃႇပေလၢတ်ႈလႃးလႃး။ ဢမ်ႇလူဝ်ႇလၢတ်ႈႁဵတ်းၼၼ်ၼႃႇ လီလိူဝ်ပိူၼ်ႈ ဢိုၼ်ၼမ်ႉလၢႆးလူင်း ဢမ်ႇလူဝ်ႇလၢတ်ႈ ၶေႃႈၵႂၢမ်းဢၼ်သႄႉၵၼ်ၼႄၵၼ်။ ၵူၼ်းၶိူဝ်းပိူၼ်ႈၶိုၼ်ႈယႂ်ႇမႂ်ႇသုင် ၵူၼ်းဢၼ်ပိူၼ်ႈၶိုၼ်ႈလႆႈၼိူဝ်လိူၼ်ၼိူဝ်လၢဝ် ဢုပ်ႉပိူင်ႇဝၢၼ်ႈမိူင်းလႆႈ ၵူၼ်းၸိူဝ်ႉၶိူဝ်းသုင် ၵူၼ်းဢွၵ်းဢေႃသုင် ၵူၼ်းပၢႆးဝူၼ်ႉၶပ်ႉယႂ်ႇ ၵူၼ်းမီးတၢင်းႁူႉၼမ်ပိင်ႇၺႃႇယႂ်ႇၶဝ် ၶဝ်ဢမ်ႇၵႂႃႇသႄႉၽႂ် ၶဝ်ဢမ်ႇၼႄၽႂ်။ ၵူၺ်းၵႃႈ ပေႃးလႆႈယိၼ်းပိူၼ်ႈသႄႉၶဝ်ၼႆ ၶဝ်ယင်းၸူမ်းၵွၼ်ႇၼႃႇ။ ပိင်ႇၺႃႇသီႇၶဝ်ၼႆႉ ၵူၼ်းမီးပိင်ႇၺႃႇၶဝ်ၼႆႉ ၵူၼ်းမီးတၢင်းႁူႉၶဝ်ၼႆႉ ပေႃးလႆႈယိၼ်းပိူၼ်ႈသႄႉၶဝ်ၼႆ ၶဝ်ၸူမ်းၼႃႇ။ ႁဵတ်းသင်လႄႈၸူမ်းထႃႈလႃႇ။ ၶဝ်ၸူမ်းဝႃႈ ၵေႃႉဢၼ်သႄႉၼႄၶဝ်ၼႆႉ ပဵၼ်သြႃႇၶဝ်ဢိူဝ်ႈ၊ ၸီႉၼႄတၢင်းယုပ်ႈယွမ်းၶဝ် ၸီႉၼႄတီႈယုပ်ႈယွမ်းၶဝ် ၶဝ်ယင်းၸူမ်းၵွၼ်ႇ။ ထႅင်ႈလွင်ႈၼိုင်ႈ ၶဝ်ၵေႃႈၸူမ်းဝႃႈ ၵဝ်ၶႃႈမီးတူဝ်တႄႉမၼ်းဢိူဝ်ႈ၊ ၵွပ်ႈပိူဝ်ႈၵဝ်ၶႃႈမီးတူဝ်တႄႉ မီးတူဝ်တူၼ်လႄႈ မီးပိူၼ်ႈႁၼ် ယဝ်ႉၵေႃႈမီးၵူၼ်းသႄႉၵဝ်ၶႃႈ ၼႆၼႃႇ။ ပေႃးပဵၼ်ၵူၼ်းတီႈမီးပိင်ႇၺႃႇၶႅမ်ႉၶႅမ်ႉ ပိင်ႇၺႃႇၸၼ်ႉသုင်ၶဝ်ၼႆႉ သၢႆလႅင်းပိင်ႇၺႃႇပဵင်းပေႃးယဝ်ႉၼႆ သင်ဝႃႈယိၼ်းပိူၼ်ႈသႄႉၼႆ ၶဝ်ဢမ်ႇတွပ်ႇ ၶဝ်ဢမ်ႇလႃႇၶိုၼ်း ၶဝ်ဢမ်ႇသႄႉၶိုၼ်း ၶဝ်ဢမ်ႇၼႄၶိုၼ်း ၶဝ်ဢမ်ႇတၵ်ႉသဵင် ၵူၺ်းၵႃႈၶဝ်ၸူမ်းၼႃႇ ၶဝ်ၸူမ်း။ ၶဝ်ၸူမ်းယွၼ်ႉသင် ယွၼ်ႉပိူဝ်ႈဝႃႈ ၵေႃႉၼၼ်ႉၼႃႇ ၸီႉၼႄတီႈၸဝ်ႈၵဝ်ႇမီးတၢင်းယုပ်ႈယွမ်း ၸီႉၼႄ လၢတ်ႈၼႄ။ သဵင်ႈၵႃႈ ၶဝ်ၸူမ်းထႅင်ႈၶေႃႈၼိုင်ႈၵေႃႈဝႃႈ ၵဝ်ၶႃႈမီးတူဝ်တႄႉ မီးတူဝ်တူၼ်လႄႈ မီးပိူၼ်ႈႁၼ်ၵဝ်ၶႃႈ။ ၵဝ်ၶႃႈႁဵတ်းသင်ၵေႃႈပိူၼ်ႈႁၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ႁူမ်ၸူမ်းၼႃႇ။ ၵူၺ်းၵႃႈ တႃႇတူဝ်ၸဝ်ႈၵဝ်ႇတေသႄႉပိူၼ်ႈၼႆႉ တိုၼ်းလၢတ်ႈႁႂ်ႈပွၵ်ႈ၊ ၶေႃႈၵႂၢမ်းတေတုမ်ႉတိူဝ်ႉၸႂ်ပိူၼ်ႈ တိုၼ်းလၢတ်ႈႁႂ်ႈပွၵ်ႈ။ ဢၼ်ႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇၵေႃႈ တိုၼ်းဢမ်ႇလၢတ်ႈ တိုၼ်းဢမ်ႇႁဵတ်း။ တၢႆၵေႃႈႁႂ်ႈတၢႆၵႂႃႇ တိုၼ်းဢမ်ႇယွမ်းႁဵတ်း လွင်ႈတုမ်ႉတိူဝ်ႉသိၵ်ႉၶႃႇၸိူဝ်ႉၶိူဝ်းၸဝ်ႈၵဝ်ႇ။ ယႃႇပေလၢတ်ႈၶေႃႈၵႂၢမ်း ဢၼ်တေဢမ်ႇမီးၽွၼ်းလီ ဢၼ်တေတုမ်ႉတိူဝ်ႉၵုင်ႇသိၵ်ႉၶႃႇၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ယႃႇပေလၢတ်ႈ ယႃႇပေသႄႉ ယႃႇပေၼႄး။ သႄႉသႂ်ႇၼႄးသႂ်ႇၵေႃႈ ၸဝ်ႈၵဝ်ႇၵေႃႈ မိူၼ်လႆႈႁပ်ႉၶိုၼ်း။ ၵွပ်ႈပိူဝ်ႈဝႃႈ မိူၼ်ႁဝ်းဢဝ်တၢင်းၶူဝ်းလဵင်းႁေမဵဝ်းၵႂႃႇပၼ်ပိူၼ်ႈ သင်ဝႃႈပိူၼ်ႈဢမ်ႇႁပ်ႉ ၸဝ်ႈၵဝ်ႇၵေႃႈ ၶိုၼ်းလႆႈဢုမ်ႈႁွပ်ႇမႃးၶိုၼ်းႁိူၼ်းၼႃႇ။ ၶူဝ်းၶွင်ဢၼ်ၵႂႃႇတွၼ်ႈပိူၼ်ႈၼၼ်ႉ ပိူၼ်ႈဢမ်ႇၶႂ်ႈလႆႈ၊ ၸဝ်ႈၵဝ်ႇၵေႃႈ ၶိုၼ်းလႆႈဢုမ်ႈဢဝ် ႁွပ်ႇဢဝ် ႁၢပ်ႇဢဝ် ပိူဝ်ႉဢဝ်ၶိုၼ်းမႃးၶိုၼ်းတီႈႁိူၼ်းၸဝ်ႈၵဝ်ႇ။ မၼ်းမိူၼ်ႁိုဝ် မၼ်းပဵၼ်ဝူတ်ႈ မၼ်းတေၶူပ်းၶိုၼ်းၸဝ်ႈၵဝ်ႇ၊ ၸဝ်ႈၵဝ်ႇၵေႃႈ တေထဝ်ႈမႃးတိၵ်းတိၵ်း ဢႃႇယုယႂ်ႇၵႂႃႇတိၵ်းတိၵ်း။ ဝူတ်ႈဢၼ်ဝႃႈၼၼ်ႉ တေၶူပ်းထိုင်လုၵ်ႈထိုင်လၢင်းၼႃႇ၊ ထိုင်မီးလုၵ်ႈမီးလၢင်းမႃးၵေႃႈ ဢမ်ႇတဵမ်ပျႃး ဢမ်ႇလၵ်းတဵမ်ထူၼ်ႈ။ ၸဝ်ႈၵဝ်ႇမီးဢႃႇယုၵေႃႈ ဢမ်ႇၶႅင်ႁႅင်း ဢမ်ႇမီးႁႅင်း၊ ၸဝ်ႈၵဝ်ႇမီးတူဝ်ၶိင်းၵေႃႈ ဢမ်ႇလႆႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ႁႃႈပႃးၼၼ်ႉ ဢမ်ႇတဵမ်ထူၼ်ႈမိူၼ်ပိူၼ်ႈ။ ၵွပ်ႈဝႃႈ ၸဝ်ႈၵဝ်ႇလႆႈသႄႉပိူၼ်ႈဝႆႉ ဝူတ်ႈၼႆႉမႃးၶူပ်းၶိုၼ်း ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်တၢင်းလေႃးၵဝႃႈၵေႃႈလီ ဢဝ်တၢင်းထမ်ႇမဝႃႈၵေႃႈယဝ်ႉ တိုၼ်းဢမ်ႇလူဝ်ႇသႄႉၽႂ် တိုၼ်းဢမ်ႇလူဝ်ႇၼႄးၽႂ်။ ဝူၼ်ႉတူၺ်းတေလၢတ်ႈ ဢၼ်တေမီးၽွၼ်းလီၵေႃႈ တူၺ်းတူၺ်းႁေလၢတ်ႈ ဝူၼ်ႉဝူၼ်ႉႁေလၢတ်ႈ။ ဢၼ်တေမၼ်းဢမ်ႇမီးၽွၼ်းလီ မၼ်းတိုၼ်းဢမ်ႇလူဝ်ႇလၢတ်ႈ ယႃႇပေလၢတ်ႈထႅင်ႈ။ ၼႆႉပဵၼ်ၶေႃႈထီႉႁူၵ်း ဢၼ်ၵူၼ်းပူၵ်းပွင်တူဝ် မီးတၢင်းၶိုၼ်ႈယႂ်ႇမႂ်ႇသုင် ၶဝ်ၸႂ်ႉတိုဝ်း။ ၵမ်းၼႆႉ မႃးထိုင်ၶေႃႈထီႉၸဵတ်းၶႃႈ။ ၵမ်းၼႆႉ မႃးထိုင်ၶေႃႈထီႉၸဵတ်း။ ၶေႃႈထီႉၸဵတ်းၼႆႉ ႁဝ်းပဵၼ်ၵူၼ်း လူဝ်ႇလႆႈယွမ်းထွမ်ႇယိူၼ်ႉၵၼ် ၼႆဝႃႈ။ ႁဝ်းလူဝ်ႇလႆႈယွမ်း ယဝ်ႉၵေႃႈထွမ်ႇ ယဝ်ႉၵေႃႈယိူၼ်ႉၵၼ် ၼႃႈ။ ပေႃးႁဝ်းဢမ်ႇယွမ်း ပေႃးႁဝ်းဢမ်ႇထွမ်ႇ ပေႃးႁဝ်းဢမ်ႇယိူၼ်ႉၵၼ် ပေႃးၼႆ ပေႃးႁိုင်မႃး ၸဝ်ႈၵဝ်ႇၼႆႉ တေဢမ်ႇမီးတႆးၵေႃႉ၊ တေဢမ်ႇမီးၽႂ်ၶႂ်ႈႁဵတ်းၵေႃႉ၊ တေဢမ်ႇမီးၽႂ်ၶႂ်ႈလၢတ်ႈတေႃႇ၊ တေဢမ်ႇမီးၽႂ်ၶႂ်ႈႁူမ်ႈပွင်ယဝ်ႉ ၼႃႈ။ ပေႃးၸဝ်ႈၵဝ်ႇဢမ်ႇမီးသၢမ်ၶေႃႈၼႆႉ ယွမ်းႁေ ထွမ်ႇႁေ ယိူၼ်ႉႁေ သၢမ်ၶေႃႈၼႆႉ ပေႃးၸဝ်ႈၵဝ်ႇဢမ်ႇမီးဝႆႉ ပေႃးၼႆ ပေႃးႁိုင်မႃး ပိူၼ်ႈဢမ်ႇၶႂ်ႈႁဵတ်းၵေႃႉၸဝ်ႈၵဝ်ႇ၊ ပိူၼ်ႈဢမ်ႇၶႂ်ႈယူႇၸမ်ၸဝ်ႈၵဝ်ႇ၊ ပိူၼ်ႈဢမ်ႇၵျိူၵ်ႈၸဝ်ႈၵဝ်ႇ၊ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇ မီးၸႂ်မႃႇၼ ၽႅၼ်သုင်၊ ဢၼ်လႂ်ၵေႃႈဝႃႈ ၸဝ်ႈၵဝ်ႇၸိုဝ်ႈလိူဝ်ပိူၼ်ႈ၊ ဢၼ်လႂ်ၵေႃႈဝႃႈ ၸဝ်ႈၵဝ်ႇမႅၼ်ႈလိူဝ်ပိူၼ်ႈ၊ ဢၼ်လႂ်ၵေႃႈဝႃႈ ၸဝ်ႈၵဝ်ႇၼႆႉ ထုၵ်ႇမႅၼ်ႈလိူဝ်ပိူၼ်ႈ၊ ထုၵ်ႇမႅၼ်ႈၵူႈတၢင်း၊ တၢင်းလၢတ်ႈၵေႃႈထုၵ်ႇ တၢင်းႁဵတ်းၵေႃႈမႅၼ်ႈ၊ ၶႂ်ႈႁႂ်ႈပိူၼ်ႈႁဵတ်းၸွမ်းၸဝ်ႈၵဝ်ႇသဵင်ႈသဵင်ႈ၊ ၶႂ်ႈႁႂ်ႈပိူၼ်ႈဢိူဝ်ႈၸွမ်းၸဝ်ႈၵဝ်ႇၵူႈမဵဝ်း။ ပေႃးပဵၼ်ၸိူင်ႉၼၼ် သင်ဝႃႈႁိုင်မႃး ၽႂ်ဢမ်ႇၶႂ်ႈယူႇၸမ်ၸဝ်ႈၵဝ်ႇယဝ်ႉ၊ ၵူၼ်းယူႇၸမ်ၵေႃႈ ၸၢၼ်ႈၵႂႃႇ ဢိမ်ႇၵႂႃႇ ၸၢင်ၵႂႃႇ ႁၢင်ႇၵႂႃႇ တိၵ်းတိၵ်းၵူၺ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶေႃႈထီႉၸဵတ်းၼႆႉဝႃႈ ယွမ်း ယဝ်ႉၵေႃႈထွမ်ႇ ယဝ်ႉၵေႃႈယိူၼ်ႉ ၼႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းဢၼ် ၵူၼ်းပူၵ်းပွင်တူဝ်ၵဝ်ႇ ယိပ်းတိုဝ်း ၸဵတ်းၶေႃႈၼႃႈၶႃႈ၊ ၸဵတ်းၶေႃႈၼႃႈၶႃႈၼႃႈ၊ ၸဵတ်းၶေႃႈ။ ပေႃးႁဝ်းထွမ်ႇဢဝ်ၶေႃႈၵႂၢမ်းၸဵတ်းၶေႃႈၼႆႉ မႃးသႂ်ႇၸႂ်ပေႃးၼႆ ႁဝ်းတေပဵၼ်ၵူၼ်းဢၼ်လႆႈတၢင်းႁူႉတီႈပိူၼ်ႈၼႃႈ၊ လႆႈတၢင်းႁူႉတီႈပိူၼ်ႈ။ မိူဝ်ႈပေႃႈႁဝ်းပႆႇလပ်ႉလွႆငိုၼ်းလွႆၶမ်းၼႆႉ ပေႃႈၶႃႈၼႆႉသွၼ်ဝႃႈ ၵူၼ်းႁဝ်းၼႆႉ လူဝ်ႇပႃးထူင်သွင်လုၵ်ႈဢိူဝ်ႈ ၼႆဝႃႈ။ ၵူၼ်းႁဝ်းၼႆႉ လူဝ်ႇပႃးထူင်သွင်လုၵ်ႈဢိူဝ်ႈ။ မၼ်းဝႃႈၸိူင်ႉၼၼ်တႃႇသေႇ။ မၼ်းပွင်ႇဝႃႈ ပႃးထူင်သွင်လုၵ်ႈ ဢၼ်ဝႃႈၼၼ်ႉ ထူင်တႃႇလုၵ်ႈၼိုင်ႈၼႆႉ သႂ်ႇဝႆႉပပ်ႉလိၵ်ႈ ဢၼ်ႁဝ်းသွၼ်မႃးၼႆဝႃႈ။ ပိင်ႇၺႃႇတၢင်းႁူႉႁဝ်းၼႆႉ ဢၼ်ႁဝ်းႁဵၼ်းႁူႉမႃး တင်းၸူဝ်ႈတင်းပၢၼ်ၼႆႉ ႁဝ်းသႂ်ႇဝႆႉၼႂ်းထူင်ႁဝ်း။ ၵမ်းၼႆႉ ထူင်ပႃးထႅင်ႈလုၵ်ႈသမ်ႉ ပႃးဝႆႉ ပုၼ်ႈတႃႇၵဵပ်းဢဝ်တၢင်းႁူႉမႂ်ႇမႂ်ႇ မႃးသႂ်ႇၵူႈဝၼ်းၼႆဝႃႈ။ ၵူၼ်းၼိုင်ႈၵေႃႉ လူဝ်ႇပႃးထူင်သွင်လုၵ်ႈၼႃႈ။ မၼ်းမိူၼ်ၼင်ႇ မိူဝ်ႈလဵဝ်ၼႆႉ ပိူၼ်ႈလၢတ်ႈၶေႃႈၵႂၢမ်းဝေႃးႁႃႇရ ဢွၵ်ႇမႃးမႂ်ႇမႂ်ႇဝႃႈ ၼမ်ႉၼႆႉ ယႃႇပေသႂ်ႇတဵမ်ၵႅဝ်ႈၼႆဝႃႈ။ ႁဵတ်းသင်လႃႇဝႃႈၸိူင်ႉၼၼ်။ ၵွပ်ႈဝႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉ ယႃႇပေဢုပ်ႇယႂ်ႇ ယႃႇပေဢုပ်ႇလူင်ဝႃႈ ၵဝ်ၶႃႈႁူႉၵူႈမဵဝ်း ၵဝ်ၶႃႈမေႃၵူႈမဵဝ်း ၵဝ်ၶႃႈႁဵတ်းလႆႈၵူႈမဵဝ်းၼႆ ယႃႇပေလၢတ်ႈလႃးလႃး။ ပေႃးလၢတ်ႈၸိူင်ႉၼၼ်ၼႆ ႁဝ်းၵေႃႈဢမ်ႇလႆႈထႅင်ႈဢႃႈ ပိင်ႇၺႃႇတၢင်းႁူႉပိူၼ်ႈ တၢင်းလၵ်းလႅမ်ပိူၼ်ႈ ဢၼ်ပိူၼ်ႈမီးၼၼ်ႉ ႁဝ်းဢမ်ႇလႆႈထႅင်ႈယဝ်ႉ ပေႃးႁဝ်းလၢတ်ႈၸိူင်ႉၼၼ်။ ၼၼ်ႉၼႃႇ ပိူၼ်ႈသင်ႇသွၼ်ၵၼ် မိူဝ်ႈလဵဝ်ၼႆႉ ပိူၼ်ႈဝႃႈ ယႃႇႁဵတ်းၼမ်ႉတဵမ်ၵႅဝ်ႈ ဝႆႉၶိုင်ႈၵႅဝ်ႈၵေႃႈလႆႈ။ ပေႃးမီးၶိုင်ႈၵႅဝ်ႈၼႆ ႁႂ်ႈၸၢင်ႈသႂ်ႇထႅင်ႈလႆႈၼၼ်ႉၵႃႈ။ ၶႂ်ႈပွင်ႇဝႃႈၸိူင်ႉၼၼ်။ ၼႂ်းၵႂၢမ်းတူဝ်လဵဝ် ပိူၼ်ႈသွၼ်ၵၼ် မၼ်းပွင်ႇဝႃႈ တၢင်းႁူႉႁဝ်း ႁဝ်းၵေႃႈႁူႉ ပိူၼ်ႈၵေႃႈႁူႉၼႃႇ။ ၵူၼ်းႁဝ်းၼႆႉ ဢၼ်ႁဝ်းဝႃႈ ၼိူဝ်ၵူၼ်းၵေႃႈမီးၵူၼ်းၼႃႇ ယွတ်ႈၵူၼ်း ဢၼ်ဝႃႈၼၼ်ႉၼႃႇ၊ ၼိူဝ်ၽႃႉၵေႃႈမီးၽႃႉၼႃႇ။ ႁဝ်းဝႃႈ လွႆလုၵ်ႈၼႆႉသုင်ဢႃႈၼႆ လွႆဢၼ်သုင်လိူဝ်ၼႆႉၵေႃႈမီးထႅင်ႈဢႃႈ။ ႁဝ်းဝႃႈ လွႆလုၵ်ႈၼႆႉယႂ်ႇယဝ်ႉၼႆ လွႆဢၼ်ယႂ်ႇႁိုဝ်ၼႆႉၵေႃႈမီးထႅင်ႈၼႃႇ။ ႁဝ်းဝႃႈ ႁဝ်းၼႆႉမီးတၢင်းႁူႉဢႃႈၼႆ ဢမ်ႇႁူႉ မၼ်းႁူႉ မၼ်းဢမ်ႇႁူႉၵူႈမဵဝ်း။ ဢၼ်ပိူၼ်ႈႁူႉၼမ်လိူဝ်ႁဝ်း မီးထႅင်ႈတင်းၼမ်။ ႁဝ်းဝႃႈႁဝ်းမေႃယဝ်ႉၼႆ ဢမ်ႇပႆႇမေႃ။ ႁဝ်းမေႃၼၼ်ႉ ႁဝ်းမေႃမဵဝ်းၼိုင်ႈ၊ ဢၼ်ပိူၼ်ႈမေႃၼၼ်ႉ ပိူၼ်ႈမေႃပဵၼ်သၢမ်မဵဝ်း ႁႃႈမဵဝ်း၊ ပိူၼ်ႈမေႃၼမ်လိူဝ်ႁဝ်း မီးထႅင်ႈတင်းၼမ်ၼႃႇ။ ဢၼ်ပိူၼ်ႈႁူႉလိူဝ်ႁဝ်း ဢၼ်ပိူၼ်ႈမေႃၼမ်လိူဝ်ႁဝ်း မီးထႅင်ႈတင်းၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမေႃယူႇသဝ်း ႁဵတ်းၵေႃႉပိူၼ်ႈ ႁႂ်ႈၶဝ်ပိူၼ်ႈလႆႈ ႁဵတ်းၵေႃႉပိူၼ်ႈလႆႈ ႁႂ်ႈႁဝ်းလႆႈလဵပ်ႈႁဵၼ်း လႅၵ်ႈလၢႆႈဢဝ်တၢင်းႁူႉ ဢၼ်ပိူၼ်ႈႁဵၼ်းမႃး တၢင်းႁူႉမႂ်ႇမႂ်ႇတင်းၼမ်ၼၼ်ႉ ႁႂ်ႈၸၢင်ႈမႃးပဵၼ်တၢင်းႁူႉႁဝ်းထႅင်ႈၼႃႇ။ ႁႂ်ႈႁဝ်းလႆႈထႅင်ႈ ပိင်ႇၺႃႇထႅင်ႈပိင်ႇၺႃႇ၊ တၢင်းႁူႉထႅင်ႈတၢင်းႁူႉ၊ တၢင်းလၵ်းထႅင်ႈတၢင်းလၵ်း၊ တၢင်းလၵ်းလႅမ်ၵေႃႈထႅင်ႈတၢင်းလၵ်းလႅမ်လႆႈထႅင်ႈ၊ တၢင်းမၢၵ်ႈမီးၵေႃႈမၢၵ်ႈမီးလႆႈထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈလူဝ်ႇပဵၼ်ၵူၼ်း ယူႇၸွမ်းပိူၼ်ႈလႆႈ ႁဵတ်းၵေႃႉပိူၼ်ႈလႆႈ၊ မေႃယူႇၸွမ်းပိူၼ်ႈ မေႃႁဵတ်းၵေႃႉပိူၼ်ႈ၊ မေႃၶဝ်ႈဢွၵ်ႇပိူၼ်ႈ မေႃၸွႆႈထႅမ်ပိူၼ်ႈၼႃႇ။ လွင်ႈလၢတ်ႈ လွင်ႈႁဵတ်း လွင်ႈယူႇ သၢမ်ပိူင်ၼႆႉ လူဝ်ႇလႆႈသတိယူႇတႃႇသေႇ။ တၢင်းႁဵတ်း တၢင်းလၢတ်ႈၼႃႇ၊ တၢင်းႁဵတ်းၼႆႉပဵၼ်ၽၢင်ႁၢင်ႈၵမ်းလဵဝ်၊ တၢင်းလၢတ်ႈဢၼ်ဝႃႈၼၼ်ႉ ပဵၼ်ၶေႃႈၵႂၢမ်း ပဵၼ်လူမ်းၼႃႇ၊ လမ်ႇလွင်ႈ ၶေႃႈၵႂၢမ်းၼႆႉလမ်ႇလွင်ႈ၊ ၶေႃႈၵႂၢမ်းၼႆႉ ၵႂႃႇလိုၵ်ႉ ၸူၵ်းဢဝ်ၼႂ်းႁူဝ်ၸႂ်ပိူၼ်ႈၼႃႇ၊ ၸူၵ်းဢဝ်ၼႂ်းႁူဝ်ၸႂ်ပိူၼ်ႈၼၼ်ႉၼႃႇ။ ပိူၼ်ႈဝႃႈ ၵူၼ်းမေႃလၢတ်ႈ ထုၵ်ႇထၢတ်ႈၸႂ်လီၼႃႇ၊ ၵူၼ်းမေႃလၢတ်ႈ ထုၵ်ႇထၢတ်ႈၸႂ်လီ။ ပေႃးႁဝ်းမေႃဢုပ်ႇမေႃလၢတ်ႈၼႆႉ ႁဝ်းတေလႆႈႁူဝ်ၸႂ်ပိူၼ်ႈၼႃႇ၊ ႁဝ်းတေလႆႈႁူဝ်ၸႂ်ပိူၼ်ႈ။ ပေႃးႁဝ်းလၢတ်ႈ ဢမ်ႇမႅၼ်ႈလူမ်း ဢမ်ႇမႅၼ်ႈထၢတ်ႈပိူၼ်ႈၼႆ မီးၸဝ်ႈတြႃးၵေႃႉဝႃႈ ၵူၼ်းႁေႃးတြႃးၼႆႉၼႃႇ ၸဝ်ႈတြႃးၵေႃႉဝႃႈ ၶေႃႈၵႂၢမ်းဢွၼ်ႇၼိုင်ႈၶေႃႈ ပေႃးလႆႈၸေႃႇၸႂ်ယဝ်ႉ ဢမ်ႇမီးဝၼ်းလိုမ်း ၼႆဝႃႈ။ လုင်းသြႃႇၵႆႉထွမ်ႇၺႃးတြႃးၸဝ်ႈႁေလႄႈ ၵဵပ်းဢဝ်မႃးပဵၼ် ၶေႃႈၵႂၢမ်းဢၼ်ဝႃႈ ၶႅမ်ႉတႄႉ ၸဝ်ႈသြႃႇပၼ်ႇၼႆႉ ႁေႃးတြႃးၼႆႉၼႃႇ မၼ်းၸဝ်ႈဝႃႈၸိူင်ႉၼၼ်ၼႃႇ။ ႁဝ်းၶႃႈၵေႃႈလႆႈထွမ်ႇတြႃး တြႃးတႄႉ ႁေႃးၼမ်ၼႃႇ ၵေႃႈ ဢၼ်လီလီၵေႃႈ မီးထႅင်ႈတင်းၼမ်ၵႃႈ။ ဢၼ်ၼႆႉၵေႃႈ ၶႃႈၵေႃႈဢဝ်ၵဵပ်းမႃးၶေႃႈဝႃႈ မၼ်းၸဝ်ႈဝႃႈၼႃႇ ၶေႃႈၵႂၢမ်းဢွၼ်ႇၼိုင်ႈၶေႃႈ ပေႃးလႆႈၸေႃႇၸႂ် ဢမ်ႇမီးဝၼ်းလိုမ်း ၼႆဝႃႈ။ ၶႅမ်ႉၼႃႇ။ ဢမ်ႇဝႃႈတေပဵၼ်လွင်ႈလီ ဢမ်ႇဝႃႈပဵၼ်လွင်ႈၸိူင်ႉႁိုဝ်ၵေႃႈယဝ်ႉ ၶေႃႈၵႂၢမ်းၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇထတ်းသၢင် ၼႂ်းၸႂ်ၸဝ်ႈၵဝ်ႇဝႃႈ တေလၢတ်ႈၸိူင်ႉၼႆ တွင်ႈတေမႅၼ်ႈၶဝ်ၼေႃႈ တွင်ႈတေတုမ်ႉတိူဝ်ႉၶဝ်ၼေႃႈ ၽွၼ်းလီတႃႇပိူၼ်ႈပဵၼ်ၸိူင်ႉႁိုဝ် ၽွၼ်းလီတႃႇႁဝ်းပဵၼ်ၸိူင်ႉႁိုဝ် ဢၵျူဝ်းတေလႆႈၽၢႆႇလႂ် ဢမ်ႇၼၼ်ၵေႃႈ မီးတင်းသွင်ၽၢႆႇႁႃႉၼႆ ဢမ်ႇၼၼ်ၵေႃႈ တေလႆႈၽၢႆႇႁဝ်းၵူၺ်းႁႃႉ မႅၼ်ႈၽၢႆႇႁဝ်းၵူၺ်းႁႃႉ ဢမ်ႇမႅၼ်ႈပိူၼ်ႈယူႇၼႆ ထတ်းသၢင်ႁႂ်ႈယဝ်ႉ ၸင်ႇၵွႆႈလၢတ်ႈ တေၶႅမ်ႉ လၢတ်ႈထိူင်းထိူင်းၵေႃႈလႆႈယူႇၼႃႇ လၢတ်ႈထိူင်းထိူင်းၵေႃႈလႆႈယူႇ မၼ်းတေၵိူတ်ႇၽွၼ်းလီပၼ်ႁဝ်း ၵႂႃႇတၢင်းၼႃႈၶၢဝ်းယၢဝ်းၼႃႇ။ ပေႃးႁဝ်းၵိုင်ႉၵၢင်ႉၼႃႇ ယႃႇပေလၢတ်ႈၵႂၢမ်း ပေႃးၵိုင်ႉၵၢင်ႉၼႆ ပေႃးလၢတ်ႈၵႂႃႇၼႆ မၼ်းဢဝ်ၶိုၼ်းဢမ်ႇလႆႈၼႃႇ။ မၼ်းမိူၼ်ၸိူင်ႉႁိုဝ်ၼႆ ဢပုမ်ႇဢၼ်ၼိုင်ႈၼႆႉ ၶုၼ်ႁေႃၶမ်းတႆးႁဝ်းၼႆႉ မိူဝ်ႈၵူႈပွၵ်ႈ မၼ်းမီးမေးၼွႆႉ မၼ်းမီးမေးၼွႆႉ ၶုၼ်ႁေႃၶမ်းၼႆႉၼေႃႈ။ ၸင်ႇဝႃႈ ၵႂၢမ်းၼႆႉ ပိူၼ်ႈလၢတ်ႈလီလၢတ်ႈၼႆႉ ၶဝ် ၶုၼ်ႁေႃၶမ်းၼႆႉ ၶႂ်ႈသွၼ်ၵူၼ်းမိူင်းၸိူင်ႉၼႆၵေႃႈ ၸင်ႇဝႃႈ မီးဝႆႉ တေႃႇထိုင်ပၢၼ်ႁဝ်းၼႆႉ ၶုၼ်ႁေႃၶမ်းၼႆႉ လၢတ်ႈၵႂၢမ်း မိူဝ်ႈၵၢင်ၶိုၼ်းၼႆႉ ၶုၼ်ႁေႃၶမ်းၼႆႉ ပဵၼ်ယဵၼ်းၼႆဝႃႈ ပဵၼ်ယဵၼ်းၸဵပ်းႁေၵေႃႈ ၼွင်ၶူပ်းႁဵဝ်ႈၸဵပ်းၼႆႉ ၼွၼ်းဢမ်ႇလပ်းလႆႈ။ ဢၼ်မေးၼွႆႉၼႆႉသမ်ႉ ဢူမ်ဝႆႉၼိဝ်ႉမိုဝ်းၶုၼ်ႁေႃၶမ်းၼႆႉ ဢူမ်ဝႆႉႁေ ဢူမ်ဝႆႉတင်းၶိုၼ်းဢႃႈ ဢမ်ႇႁတ်းတူင်ႉ ႁႂ်ႈၶုၼ်ႁေႃၶမ်းလႆႈၼွၼ်းလပ်းၵႂႃႇ။ ၵမ်းၼႆႉ ၶုၼ်ႁေႃၶမ်းလႆႈၼွၼ်းလပ်းၵႂႃႇ ၽိူဝ်ႇတိုၼ်ႇမႃးၵၢင်ၼႂ်ၼႆႉသမ်ႉ ၸဵပ်းၼႆႉႁၢႆဢႃႈ။ ၵမ်းၼႆႉ ၶုၼ်ႁေႃၶမ်းထၢမ်ဝႃႈ ဢေး ၶမ်ႈဝႃးၼႆႉ ၼွၼ်းလပ်းလီၼႃႇ ၸဵပ်းဢၼ်ၶူပ်းတီႈၼိဝ်ႉမိုဝ်းၼႆႉ မိူဝ်ႈၵူႈၶိုၼ်းၼႆႉ ၶူပ်းၺၢၵ်ႈၺၢၵ်ႈ ၼွၼ်းပေႃးဢမ်ႇလပ်းလႆႈ။ ၶမ်ႈဝႃးၼႆႉ ၼွၼ်းလပ်းလီၼႃႇ ၽိူဝ်ႇမႃးတူၺ်း ၼႂ်ၼႆႉၼႆႉ ၼွင်ၵေႃႈသမ်ႉဢမ်ႇႁၼ်ဢႃႈ ၵႂႃႇတၢင်းလႂ်လႃႇ ၵႂႃႇတၢင်းလႂ်ပႅတ်ႈဢႃႈ။ ၵမ်းၼႆႉ မေးၼွႆႉၼႆႉလၢတ်ႈဝႃႈ ၶႃႈႁဝ်းၵူဝ်ၸဝ်ႈၼိူဝ်ႁူဝ်တိုၼ်ႇ ၶႃႈဢမ်ႇႁတ်းတူင်ႉ ၶႃႈဢူမ်ဝႆႉသေလႄႈ တုမ်ႇၼွင်ၼႆႉတႅၵ်ႇၵႂႃႇ တႅၵ်ႇႁေၵေႃႈ ၶႃႈၵေႃႈဢမ်ႇႁတ်းထူမ်ႈ ၶႃႈၵူဝ်ၸဝ်ႈႁေႃၶမ်းတိုၼ်ႇ ၶႃႈၵေႃႈဢိုၼ်ၵိၼ်လူင်းၵႂႃႇၼႂ်းၶေႃးၶႃႈၼႆႉ။ ၵမ်းၼႆႉ ၶုၼ်ႁေႃၶမ်းၼႆႉ လၢတ်ႈတီႈမေးၼွႆႉဝႃႈ ဢိူဝ်ႈ ၸဝ်ႈမႄႈၼၢင်းၼႆႉ ႁၵ်ႉႁဝ်းၸဝ်ႈၼမ်ပေႃးတၢၼ်ႇၼႆႉ ႁၵ်ႉႁႅင်းပႅင်းယႂ်ႇပဵၼ်တၢၼ်ႇၼႆႉ ၶႂ်ႈလႆႈသင်ၵေႃႈလၢတ်ႈမႃးလႃႈ ႁဝ်းၸဝ်ႈတေပၼ် ဝႃႈၸိူင်ႉၼႆ။ ၵမ်းၼႆႉ ၼၢင်းၼႆႉ မၼ်းလၵ်းလႅမ် မၼ်းဝႃႈ ၸဝ်ႈၼိူဝ်ႁူဝ် ၸဝ်ႈႁေႃၶမ်းႁဝ်း တေပၼ်လႆႈၵူႈမဵဝ်းယူႇႁႃႉ။ ၸဝ်ႈႁေႃၶမ်းၵေႃႈဝႃႈ ဢိူဝ်ႈ ပၼ်လႆႈၵူႈမဵဝ်း ဢိူဝ်ႈ ယွၼ်းႁႂ်ႈၸဝ်ႈၼၢင်းယွၼ်းမႃးလႃႈ ဢၼ်ၶႂ်ႈလႆႈၼၼ်ႉတေပၼ် ၼႆဝႃႈ။ ၵမ်းၼႆႉ ၶေႃႈၵႂၢမ်းၼႆႉ ပေႃးလႆႈလၢတ်ႈယဝ်ႉသမ်ႉ ၶုၼ်ဢၼ်ဝႃႈၼၼ်ႉၼႃႇ သူပ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈ ၼႆ ပိူၼ်ႈဝႃႈၼၼ်။ ၶုၼ်ႁေႃၶမ်းၼႆႉ ပေႃးလႆႈလၢတ်ႈ တင်ႈတႄႇလႆႈႁဵတ်းၸွမ်းၼႃႇ။ ၵမ်းၼႆႉ ၼၢင်းႁေႃၶမ်းၵေႃႈ ၸင်ႇဝႃႈ ၼႂ်း ပေႃးၸဝ်ႈႁဝ်းလၢတ်ႈၼႆ တေလႆႈႁဵတ်းၸွမ်းၼႃႇ ၵႂၢမ်းၶုၼ်ၼႆႉ ဢမ်ႇလႆႈလၢတ်ႈလဵၼ်ႈၵူၺ်းၼႆ။ ၶုၼ်ႁေႃၶမ်းဝႃႈ ဢမ်ႇလၢတ်ႈလဵၼ်ႈ လၢတ်ႈတႄႉ ၶႂ်ႈလႆႈသင်ၵေႃႈယွၼ်းမႃးၼႃႇ။ ၵမ်းၼႆႉ မၼ်းၼၢင်းၵေႃႈယွၼ်းၶေႃႈလဵဝ်ၵူၺ်း မၼ်းဝႃႈ ႁႂ်ႈလုၵ်ႈၶႃႈၼႆႉ လႆႈပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း သိုပ်ႇၼင်ႈႁေႃ ၸၢမ်ႇဝၢၼ်ႈၵိၼ်မိူင်းၵႂႃႇ ပေႃးဝၢႆးသေၸဝ်ႈႁေႃၶမ်း လပ်းတႃလိုမ်းမိူင်း လပ်းလွႆငိုၼ်းလွႆၶမ်းယဝ်ႉ။ ၵမ်းၼႆႉ ၶုၼ်ႁေႃၶမ်းၼႆႉ မိူၼ်ပိူၼ်ႈဢဝ်မၢၵ်ႇလူင်တွတ်ႇသႂ်ႇၼႂ်းႁူဝ်ၸႂ်ၼႆၼႃႇ ၵပ်ႉဢူၵ်းၵပ်ႉၸႂ်ၵႂႃႇသဵင်ႈဢဝ်ၼႆ ၶေႃႈၵႂၢမ်းၶေႃႈၼႆႉ ပေႃးတေဢမ်ႇပၼ် သမ်ႉလႆႈလၢတ်ႈဢႃႈ၊ ပေႃးတေပၼ် လုၵ်ႈၸၢႆးလူင်သမ်ႉ မီးထႅင်ႈသၢမ်ၵေႃႉၵွၼ်ႇ၊ လုၵ်ႈၸၢႆးမေးလူင်ၼႃႇ မီးထႅင်ႈသၢမ်ၵေႃႉၵွၼ်ႇ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈႁဵတ်းၸွမ်းၼင်ႇတၢင်းလၢတ်ႈၼၼ်ႉ ၸင်ႇဝႃႈ ဢိူဝ်ႈ လုၵ်ႈၸၢႆးလူင်သၢမ်ၸၢႆး သူၵႂႃႇတႄႇဝၢၼ်ႈတႄႇမိူင်းထႅင်ႈ မိူင်းထႅင်ႈသၢမ်တီႈလႃႈ၊ ပေႃႈတေၸႅၵ်ႇပၼ် ၶိူင်ႈႁၢင်ႈၶူဝ်းႁေႃ ၸိူင်ႉၼင်ႇ လႄႈ ၶိူင်ႈၸႂ်ႉၶူဝ်းတိုဝ်း ၼႂ်းဝၢင်းႁေႃၼႆႉ သူဢဝ်ၵႂႃႇ တဵမ်တဵမ်ထူၼ်ႈထူၼ်ႈလႃႈ၊ သူပီႈၼွင်ႉသၢမ်ၵေႃႉ ၵႂႃႇတင်ႈထႅင်ႈသၢမ်မိူင်းလႃႈ။ ပေႃးဝႃႈ ႁေႃၶမ်းလင်ၼႆႉၼႆႉ လႆႈမီး ဝႃႇၸႃႇသၸ်ႉၸ ၼၼ်ႉၼႃႇ၊ ဝႃႇၸႃႇသၸ်ႉၸ ဝႃႇၸႃႇသၸ်ႉၸၼႆႉ ၵႂၢမ်းတႆးၼေႃႈ၊ ဝႃႇၸႃႇသၸ်ႉၸ လႆႈလၢတ်ႈဝႃႇၸႃႇသၸ်ႉၸ လႆႈလၢတ်ႈၵႂၢမ်းသၸ်ႉၸ တေလႆႈပၼ်လုၵ်ႈၸၢႆးမေးၼွႆႉၼႆႉ ဢုပ်ႉတၢမ်ႇဝၢၼ်ႈၵိၼ်မိူင်း ၼင်ႈႁၢင်ႈၼင်ႈႁေႃၵႂႃႇဝႆႉႁေ ပေႃးၶုၼ်ႁေႃၶမ်းလပ်းတႃလိုၼ်းမိူင်းယဝ်ႉ သူပီႈၼွင်ႉသၢမ်ၵေႃႉတႄႉ တေလႆႈၵႂႃႇႁႃတီႈၼမ်ႉလိၼ်ႁိၼ်ၽႃ တင်ႈဝၢၼ်ႈတင်ႈမိူင်းထႅင်ႈ ယူႇထႅင်ႈသၢမ်မိူင်း ႁဵတ်းထႅင်ႈသၢမ်မိူင်းလႃႈၼႃႇ။ ပေႃႈၵေႃႈလႆႈႁဵတ်းၸိူင်ႉၼၼ်ၼႃႇ လႆႈလိုပ်ႈဢဝ်လုၵ်ႈၸၢႆးသၢမ်ၵေႃႉ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ႁႃလိူၵ်ႈတီႈၼမ်ႉလီလိၼ်လီ ႁဵတ်းတင်ႈဝၢၼ်ႈတင်ႈမိူင်းထႅင်ႈၼႃႇ။ ၶေႃႈၵႂၢမ်းၶေႃႈၼႆႉၵေႃႈ မၼ်းမိူၼ်ပိူၼ်ႈသွၼ်ႁဝ်းဝႆႉဝႃႈ ယႃႇလႃႈလီလၢတ်ႈၼၼ်ႉၼႃႇၼေႃႈ၊ ယႃႇလႃႈလီလၢတ်ႈ။ ပေႃးလၢတ်ႈၼၼ်ႉၼႆ မၼ်းပဵၼ်ဝႃႇၸႃႇသၸ်ႉၸၼႃႇ၊ သၸ်ႉၸဝႃႇၸႃႇ၊ ဝႃႇၸႃႇၼႆႉၶေႃႈၵႂၢမ်းၼႃႇ၊ သၸ်ႉၸၼႆႉၵေႃႈ သၸ်ႉၸၼၼ်ႉၼႃႇၼေႃႈ။ မၼ်းလႆႈဢုပ်ႇၵၼ်မႃးၼမ်ယဝ်ႉၼေႃႈ။ သမ်ႉပေႃးမီး 30 ၼႃးထီးဢႃႈၸႃႉ။ မီးပီႈၼွင်ႉမႃးထၢမ်မၢႆၽူင်းၵေႃႈ တူၺ်းပၼ်ၽွင်ႈၵၼ်ၼေႃႈ၊ တူၺ်းပၼ်တၢၼ်ႇတၢၼ်ႇၵၼ် ၼင်ႇႁိုဝ် ၼႆၼႆၵေႃႈ မႃးထၢမ်ဢဝ်ၼေႃႈ။ ၵမ်းၼႆႉ တေတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉ တီႈထၢမ်ၶဝ်ႈမႃးၵွၼ်ႇၼႃႈ။ မႂ်ႇသုင်ၶႃႈ ပေႃႈသြႃႇ 063377347116 ဢၼ်ၼႆႉ ႁႃမႂ်ႇၵၼ်ၼႃႈ။ မၢႆၽူင်းမိူင်းၶႄႇၼႆႉၼေႃႈ 158776202510 ဢၼ်ၼႆႉ ႁႃမႂ်ႇၶႃႈၼႃႈ။ မႂ်ႇသုင်ၶႃႈ တူၺ်းမၢႆၽူင်းမိူင်းၶႄႇၶႃႈ။ 15887620510 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ဢေႃႈ ၵမ်းၼႆႉၵေႃႈ ထၢမ်တူၺ်းၶႃႈ၊ ၶႂ်ႈထၢမ်ၵေႃႈ တႅမ်ႈၶဝ်ႈမႃးထႅင်ႈၼႃႈ။ မၢႆၽူင်း သူၸဝ်ႈယူႇမိူင်းၶႄႇၵေႃႈ တူၺ်းလႆႈ၊ ယူႇၼႂ်းမိူင်းထႆး ၼႂ်းမိူင်းတႆး ၼႂ်းမိူင်းဢိၼ်ႇတူဝ်ႇၼီးသျႃး ၼႂ်းမိူင်းလၢဝ်း မိူင်းၵမ်ႇပူးၶျႃး ၸိူဝ်းၼႆႉ ၶဝ်ၵေႃႈထၢမ်မႃးၶႃႈ။ ပေႃႈသြႃႇႁဝ်း ၶႂ်ႈထၢမ် ၸူဝ်ႇၸတႃႇဝႃႈ ၸူဝ်ႇၸတႃႇ ၵူၼ်းလုၵ်ႈဝၼ်းၸၼေႇ ဢသၢၵ်ႈ 30။ ဢၼ်ၼႆႉ ပွၵ်ႈၵၢင်ဝၼ်း တၢင်ႇၵႆတူၺ်းပၼ်ၼႃႈ။ မိူဝ်ႈလဵဝ်ၼႆႉ ၵၢင်ဝၼ်းတူၵ်းဢဝ်ဝႃႈ လုၵ်ႈဢိူၺ်း၊ ပွၵ်ႈၵၢင်ဝၼ်းတူၵ်းၼႆႉ လွင်ႈပေႇတၢင်ႇၵလႃးၼႆႉၼႃႈ ပိူၼ်ႈၵေႃႈဝႃႈ ၼႂ်းၵျၢမ်းၼႆႉဝႃႈ မီးၶုၼ်လိူၼ်ၶုၼ်ဝၼ်းၼႃႈ၊ မီးၶုၼ်လိူၼ်ၶုၼ်ဝၼ်း။ ၵၢင်ဝၼ်းၵေႃႈ မီးၶုၼ်ဝၼ်းၼႃႈၼႃႈ၊ ၵၢင်ၶိုၼ်းၵေႃႈ မီးၶုၼ်လိူၼ် ပဵၼ်ငဝ်ႈပဵၼ်ၵဝ်ႉ ၼႂ်းလူၵ်ႈၵမ်ႇၽႃႇႁဝ်းၼႆႉ။ ၸင်ႇၼၼ် ပိူၼ်ႈၵၢင်ၶိုၼ်းၼႆႉ ပိူၼ်ႈတူၺ်းၼႃႈ ပေႇတၢင်ႇၼႆႉၼႃႈ ပိူၼ်ႈတူၺ်း၊ လၢႆးမိုဝ်းၵေႃႈ ပိူၼ်ႈတူၺ်း။ ပေႃးၵူၼ်းတူၺ်းလၢႆးမိုဝ်းၵၢင်ၶိုၼ်းၼႆႉ ၼႂ်းၵျၢမ်းဢၼ်တႅမ်ႈဝႆႉဝႃႈ သဵၼ်ႈတီႈဢမ်ႇလီၼႆႉ ၵိူတ်ႇမႃးထႅင်ႈၼမ်ၼႃႇၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၵႂႃႇၵၢင်ၶိုၼ်းၼႆႉ သမ်ႉပေႃးဝႃႈ ၽႆးလႅင်းတၢၼ်ႇလႂ်ၵေႃႈယဝ်ႉ ယွၼ်းတူၺ်းလၢႆးမိုဝ်းဢိတ်းၼိုင်ႈၼႆ ယႃႇပေႁဵတ်းလႃးလႃးၼႃႇ။ ၵွပ်ႈပိူဝ်ႈဝႃႈ သဵၼ်ႈဢၼ်တီႈဢမ်ႇလီၼႆႉ မၼ်းၽုတ်းၶိုၼ်ႈမႃးၼမ်ၼႃႇၼႃႇဝႃႈ ပေႃးဝႃႈတူၺ်းၵၢင်ၶိုၼ်းၼႆႉ။ ၼႂ်းၵျၢမ်းလေႃးၵ ယင်းတႅမ်ႈဝႆႉဝႃႈ ပိူၼ်ႈတူၺ်းပေႇတၢင်ႇ ပိူၼ်ႈတူၺ်းလၢႆးမိုဝ်းၼႃႇ ၵၢင်ၶိုၼ်း။ ယဝ်ႉၵေႃႈ ပိူၼ်ႈဢမ်ႇၵႅပ်းၵၢတ်ႇ ပိူၼ်ႈဢမ်ႇၵႅတ်းၵၢပ်ႇၼဵပ်ႉတိၼ်ၼဵပ်ႉမိုဝ်း ပိူၼ်ႈၵႅတ်းၶူၼ်ႁူဝ်ၼႆထႅင်ႈၵွၼ်ႇၼေႃႈ။ ၼႂ်းၵျၢမ်းလေႃးၵ တႅမ်ႈဝႆႉၼႃႇ ၵၢင်ၶိုၼ်းၼႆႉၼႃႇ။ ၵွပ်ႈဝႃႈ မၼ်းမီးထၢတ်ႈ သူႇရိယၸၼ်ႇတႃႇၼၼ်ႉၼႃႇ။ သူႇရိယၸၼ်ႇတႃႇၼႆႉ ၶဝ်ပဵၼ်ပီႈၼွင်ႉၵၼ်ၼေႃႈ။ ၶုၼ်လိူၼ်ၶုၼ်ဝၼ်းၼႆႉ ၶဝ်ပဵၼ်ပီႈၼွင်ႉၵၼ်ၼေႃႈ ၼႃႇ။ မိူဝ်ႈပဵၼ်ၵူၼ်းၼႆႉ မိူဝ်ႈပဵၼ်ၵူၼ်းၼႆႉ ၶဝ်ၵႂႃႇလွင်းသွမ်းဢႃႈ ၶဝ်ၵႂႃႇလွင်းသွမ်း လုၵ်ႉႁုင်ၶဝ်ႈႁုင်ၽၵ်းႁေလႄႈ ၶဝ်ႈသုၵ်းၽၵ်းသုၵ်းဢႃႈၼႆႉ ၸႂ်ႉၼွင်ႉၼႆႉ ၵႂႃႇႁႃၽၵ်းၼႂ်းသူၼ်ဝႃႈ ၼႃႇ။ ၸႂ်ႉၼွင်ႉၵႂႃႇႁႃၽၵ်းၼႂ်းသူၼ် ၼွင်ႉယိင်းၼႆႉ။ ၵေႃႈၼႆ ပီႈဢၢႆႈၶဝ်ၼႆႉ ႁုင်ၶဝ်ႈပႂ်ႉ။ ပေႃးႁုင်ၶဝ်ႈသုၵ်းယဝ်ႉၼႆ ပီႈဢၢႆႈလူင်ၶဝ်ၼႆႉဝႃႈ ၼွင်ႉယိင်းၵေႃႈ ဢမ်ႇပႆႇမႃး မိူင်းလႅင်းဢႃႈ ၵဝ်တေၶူတ်ႉဢဝ်ၶဝ်ႈမႆႈၼႆႉ သႂ်ႇၼႂ်းၵွၵ်းၶမ်း မိူဝ်းလူႇၽြႃးပဵၼ်ၸဝ်ႈၵွၼ်ႇ ၼႆဝႃႈ။ ၵေႃႈၼႆ မၼ်းၵေႃႈ ၶဝ်ႈသုၵ်းယဝ်ႉလႄႈ ပေႃးၶဝ်ႈသုၵ်းယဝ်ႉၵေႃႈ တၵ်းဢဝ်ၶဝ်ႈမႆႈမႆႈၼႆႉ သႂ်ႇၼႂ်းၵွၵ်းၶမ်းႁေ မိူဝ်းလူႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁေႃးပၼ်ၽွၼ်းႁေ ၵမ်းၼႆႉသမ်ႉ ၽိူဝ်ႇထိုင်ၼွင်ႉယိင်းမႃး ၵႂႃႇႁႃၽၵ်းၼႂ်းသူၼ်ႁေလႄႈ ၶိုၼ်ႈမႃးႁိူၼ်း မၼ်းၸင်ႇမႃးႁၼ် ပီႈဢၢႆႈမၼ်းၼႆႉ ဢမ်ႇယူႇဢႃႈ။ မၼ်းထၢမ် ၵူၼ်းပႂ်ႉဝၢင်းႁေႃၼၼ်ႉ ထၢမ်ဝႃႈ ပီႈဢၢႆႈႁဝ်းၵႂႃႇလႂ်။ ပီႈဢၢႆႈၸဝ်ႈ တၵ်းဢဝ်ၶဝ်ႈမႆႈသေလႄႈ သႂ်ႇၼႂ်းၵွၵ်းၶမ်း မိူဝ်းလွင်းသွမ်းတီႈၵျွင်းၽြႃးပဵၼ်ၸဝ်ႈဢႃႈ။ ၵေႃႈၼႆ ၼွင်ႉယိင်းၼႆႉဝႃႈ ပီႈဢၢႆႈႁဝ်းၼႆႉ ဢမ်ႇပႂ်ႉၶႃႈ၊ ၶဝ်ႈသုၵ်းၵေႃႈ ဢမ်ႇပႂ်ႉၶႃႈ၊ ၶႃႈၵေႃႈ ဢမ်ႇယူႇလၢႆလူး၊ ၶႃႈၵေႃႈႁႃၽၵ်းမႃး တႃႇတေႁုင်လဵင်ႉၵၼ်။ ပေႃးမိူဝ်ႈပီႈဢၢႆႈႁဝ်း မိူဝ်းလွင်းသွမ်းၵွၵ်းၶမ်း ၶႃႈၵေႃႈတေလွင်းႁႃၼႂ်းၵွၵ်းငိုၼ်း ၼႆဝႃႈ။ ၼွင်ႉယိင်းၵေႃႈ ဢဝ်ၵွၵ်းငိုၼ်းၼႆႉ မႃးတၵ်းၶဝ်ႈႁေၵေႃႈ မိူဝ်းလွင်းသွမ်းထႅင်ႈ၊ မိူဝ်းႁူပ်ႉၵၼ်တင်းတီႈပီႈဢၢႆႈတီႈၵျွင်း လၢတ်ႈတေႃႇပီႈဢၢႆႈဝႃႈ ပီႈဢၢႆႈႁဝ်းၼႆႉ ယင်းဢမ်ႇပႂ်ႉၼွင်ႉ ၼႆဝႃႈ၊ ၼွင်ႉၵေႃႈႁဵတ်းၵၢၼ်လူး ၵႂႃႇႁႃၽၵ်းမႃးႁုင် ယင်းဢမ်ႇပႆႇတၼ်းမႃးႁိူၼ်း၊ ပီႈဢၢႆႈႁဝ်း ပေႃးမႃးလွင်းသွမ်း ဢွၼ်တၢင်းၶႃႈယဝ်ႉ ယင်းလႆႈဢမ်ႇပႂ်ႉၼွင်ႉ ၼႆၶႃႈ။ ၵေႃႈၼႆ ၼွင်ႉၼႆႉ ၸႂ်လမ်ဢႃႈ ၸႂ်လမ်တေႃႇပီႈဢၢႆႈၼႃႇ ဝႃႈၼွင်ႉၼႆႉၵေႃႈဝႃႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၼႆႉ ႁႂ်ႈလႆႈယူႇၵၼ် ဢမ်ႇလႆႈယူႇၸွမ်းၵၼ်ၼၼ်ႉၼႃႇ၊ ႁႂ်ႈလႆႈယူႇၵၼ်ၵေႃႉၽၢၵ်ႇၽၢၵ်ႇ လုမ်ႈၾႃႉၼႆႉ။ ပေႃးမီးလိူၼ်ၵေႃႈ ဢမ်ႇမီးၵၢင်ဝၼ်း၊ ပေႃးမီးၵၢင်ဝၼ်းၵေႃႈ ဢမ်ႇမီးလိူၼ် ဝႃႈၼႆဝႃႇ။ ၵမ်းၼႆႉ ပီႈဢၢႆႈၶဝ်ၼႆႉ ပေႃးတၢႆယဝ်ႉၼႆ လႆႈမိူဝ်းပဵၼ်တႃဝၼ်းၼၼ်ႉၼႃႇ။ ၵွပ်ႈပိူဝ်ႈဢဝ်ၶဝ်ႈမႆႈၽၵ်းမႆႈ ႁႂ်ႈမိူဝ်းလွင်းသွမ်းၼႂ်းၵွၵ်းၶမ်း လႆႈမိူဝ်းပဵၼ်ၶုၼ်ပႂ်ႉတႃဝၼ်း ၵၢင်ဝၼ်း။ ၵမ်းၼႆႉ ၼွင်ႉယိင်းၼႆႉသမ်ႉ ၸႂ်လဵၵ်ႉႁေ ၸႂ်လမ်ႁေၼႃႇ ပဵၼ်ၵူၼ်းယိင်းၼေႃႈ၊ သမ်ႉသႂ်ႇၼႂ်းၵွၵ်းငိုၼ်းႁေ မိူဝ်းလွင်းသွမ်းၽြႃးၸဝ်ႈ။ ပေႃးတၢႆယဝ်ႉၼႆ လႆႈမိူဝ်းပဵၼ်ၶုၼ်လိူၼ်ၼႃႇ။ တႄႉဝႃႈ ၽီပႂ်ႉလိူၼ်ၼႆႉ ၼၢင်းလိူၼ်ၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်ၵူၼ်းယိင်းဢႃႈ ၽီပႂ်ႉလိူၼ်ၼႆႉ ၼၢင်းလိူၼ် ၼၢင်းလိူၼ်။ ၵမ်းၼႆႉ ပေႃးတၢႆယဝ်ႉၵေႃႈ လႆႈမိူဝ်းပဵၼ်ၶုၼ်လိူၼ်၊ မိူဝ်းပဵၼ်ၶုၼ်လိူၼ်ႁေ လႅင်းဝႆႉ ၵတ်းၵတ်းယဵၼ်ယဵၼ်။ ပေႃးဝႃႈပဵၼ် မိူဝ်းလွင်းသွမ်းၽြႃးပဵၼ်ၸဝ်ႈၼႆႉ မၼ်းလႆႈလူႇၶဝ်ႈဢၼ်ၵတ်းမၼ်းၼႃႇ မၼ်းၵတ်းယဵၼ်။ ယဝ်ႉၵေႃႈ သႂ်ႇၼႂ်းၵွၵ်းငိုၼ်းၼႃႇ၊ ၵွၵ်းငိုၼ်းၼႆႉ ပဵၼ်သီၶၢဝ်ၼႆဝႃႇ။ ဢၼ်ၼႆႉ ၼႂ်းသိုပ်ႇပိုၼ်း ၶုၼ်သၢင်ၵေႃႇၽႃႉ လႃႉၵေႃႇမိူင်းၼႃႇ။ ပေႃးၽႂ်ၶႂ်ႈတူၺ်းၵေႃႈ မိူဝ်ႈလဵဝ်ၼႆႉ ၵႂႃႇတူၺ်းၼႂ်း ယူႇထုပ်ႉ ၵေႃႈလႆႈ၊ လွင်ႈဝႃႈ သိုပ်ႇပိုၼ်း ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်းၼႆႉ ႁဵတ်းသင်လႄႈ ပေႃးမီးၵၢင်ဝၼ်းၵေႃႈ ဢမ်ႇမီးလိူၼ်၊ ပေႃးမီးလိူၼ်ၵေႃႈ ဢမ်ႇမီးၵၢင်ဝၼ်းၼႃႇ။ ၶဝ်ပီႈၼွင်ႉၵၼ်ၼၼ်ႉၼႃႇ ၶဝ်ဢမ်ႇမႅၼ်ႈၵၼ်၊ ပီႈၼွင်ႉၵၼ်ၵေႃႈ ဢမ်ႇမႅၼ်ႈၵၼ်။ လိူၼ်ၼႆႉ ပိူၼ်ႈႁွင်ႉဝႃႈ ၼၢင်းလိူၼ်ၼႆဝႃႇ။ ပေႃးၵၢင်ဝၼ်းၼၼ်ႉ ပဵၼ်ၵူၼ်းၸၢႆးလႄႈ ပိူၼ်ႈႁွင်ႉဝႃႈ သူႇရိယထဵပ်ႈ သူႇရိယတေႇဝ ၶုၼ်သူႇရိယၼႃႇ၊ ၶုၼ်သူႇရိယၼႆႉ သူႇရိယၼႆႉ တႃဝၼ်းၼၼ်ႉၼႃႇ သူႇရိယထဵပ်ႈ သူႇရိယတေႇဝၼႃႇ ၼၼ်ႉၼႃႇ မႃးၸိူင်ႉၼၼ် ဢပုမ်ႇမၼ်း သိုပ်ႇပိုၼ်းမၼ်းၼေႃႈ။ ၸင်ႇဝႃႈ ပေႃႈမႄႈပီႈၼွင်ႉၶဝ် ပေႃးၵႂႃႇမိူင်းလႂ်ၵေႃႈလီၼႃႇ ပေႃးသူၸဝ်ႈ ၵႂႃႇႁၼ်ပိူၼ်ႈတူၺ်းပေႇတၢင်ႇ တူၺ်းလၢႆးမိုဝ်းၼႃႇ ပေႃးပဵၼ်ၵၢင်ၶိုၼ်းၼႃႇ ယႃႇပေတူၺ်းၼႃႇ ယႃႇပေတူၺ်း။ ပိူၼ်ႈဝႃႈ ဢၼ်တီႈဢမ်ႇလီၼႆႉ တူဝ်းမႃးထႅင်ႈလၢႆ တူဝ်းမႃးထႅင်ႈၼမ်ၼၼ်ႉၵႃႈၼေႃႈ၊ တူဝ်းမႃးထႅင်ႈတင်းၼမ်ၼႃႇ။ ပေႃးႁဝ်းၵႂႃႇတူၺ်းလၢႆးမိုဝ်းၵၢင်ၶိုၼ်းၵေႃႈ သဵၼ်ႈဢမ်ႇလီၼႆႉ တႅၵ်ႇမႃးထႅင်ႈၼမ်ၼႃႇ ပေႃႇမႃးထႅင်ႈၼမ်ၼႃႇ။ ပေႃးတူၺ်းပေႇတၢင်ႇၼႆၵေႃႈ မၼ်းပဵၼ်ၵၢင်ၶိုၼ်းၼႃႇၼေႃႈ၊ ၵၢင်ၶိုၼ်းၼႆႉပဵၼ် ဢၼ်တၵ်ႉၵၼ် ဢၼ်ဝၢင်းၵၼ်ၼႆႉ ၵူဝ်မၼ်းပဵၼ်ၵႂႃႇ ဢၼ်တီႈဢမ်ႇပဵၼ်မင်ႇၵလႃႇၼၼ်ႉၵႃႈ။ ၸင်ႇဝႃႈ ၵၢင်ဝၼ်းတူၵ်းယဝ်ႉၼႃႇ၊ ပေႃးၵၢင်ဝၼ်းတူၵ်းယဝ်ႉၼႆ ၵၢၼ်သြႃႇၶဝ်ၵေႃႈ ၶဝ်ဝႆႈၽြႃးၵေႃႈ ဝႆႈၽြႃးႁေ ၼပ်ႉမၢၵ်ႇႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ၽႄႈမဵတ်ႉတႃႇႁေ ႁႂ်ႈၼႆၼွၼ်းၵႂႃႇ ၼႃႇ။ ၼၼ်ႉၵေႃႈ ပဵၼ်ဢပုမ်ႇ တေႃႇတႆႇၶႆႈၼႄၵၼ်ၼႃႇ ၶႃႈ။ ပေႃးၵၢင်ဝၼ်းလႆႈတူၺ်းလႆႈၶႃႈၼႃႇ။ လုင်းသြႃႇၶႂ်ႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉတႄႉ ပုၼ်ႈတႃႇဝၢၼ်ႈမိူင်းႁဝ်း တေၶိုၼ်ႈယႂ်ႇမႂ်ႇသုင် ပုၼ်ႈတႃႇဝၢၼ်ႈမိူင်းႁဝ်း တေၶိုၼ်ႈယႂ်ႇမႂ်ႇသုင် ၶႂ်ႈႁႂ်ႈသူၸဝ်ႈ ပဵၼ်ၵူၼ်းမၢၵ်ႈၵူၼ်းမီး၊ ၶႂ်ႈႁႂ်ႈသူၸဝ်ႈပဵၼ်သထေး ၼႃႇ။ လုင်းသြႃႇတေလၢတ်ႈ ၶေႃႈၵႂၢမ်းပုၼ်ႈတႃႇႁႂ်ႈသူၸဝ်ႈပဵၼ်ၵူၼ်းမီးၼၼ်ႉၼႃႇ။ ၵမ်းၼႆႉတေလၢတ်ႈၼႄလွင်ႈ ႁိူၼ်းႁႃႈလင်ၼႃႇ၊ ႁိူၼ်းႁႃႈလင်၊ ႁိူၼ်းႁႃႈလင်ၼႆႉ ၼိုင်ႈယူႇၼိုင်ႈၽၢၼ်၊ ၼိုင်ႈယူႇၼိုင်ႈၽၢၼ်။ ဢၼ်ၼႆႉၶႃႈတေလၢတ်ႈၼႄသူၸဝ်ႈ ၵွပ်ႈပိူဝ်ႈဝႃႈ သူၸဝ်ႈၼႆႉ မိူၼ်ၵၼ်ၼႃႇ၊ သူၸဝ်ႈႁဝ်းၶႃႈ ပေႃးမိူင်းလႅင်းမႃးၼႆႉ ႁႃငိုၼ်းႁင်းၽႂ်ႁင်းမၼ်းၼႃႇ၊ ၶႂ်ႈပဵၼ်ၵူၼ်းမီးငိုၼ်းႁင်းၽႂ်ႁင်းမၼ်း။ ငိုၼ်းၼႆႉပဵၼ်ၵူၼ်းႁဝ်းႁႃမႃး၊ ပိူၼ်ႈႁွင်ႉဝႃႈ ၵူၼ်းၼႆႉပဵၼ်တူဝ်ႁႃငိုၼ်း။ ၵမ်းၼႆႉ ႁိူၼ်းဢၼ်ႁဝ်းယူႇသဝ်းၼႆႉသမ်ႉ ပဵၼ်တူဝ်ၵဵပ်းငိုၼ်းၼႆဝႃႇ၊ ပဵၼ်တူဝ်ၵဵပ်းငိုၼ်း။ ႁိူၼ်းႁဝ်းၼႆႉ ၼင်ႇႁိုဝ်တေပဵၼ်ႁိူၼ်းမၢၵ်ႈမီး ၵူႈၵေႃႉၵူႈၵူၼ်း ဢၼ်ၵူၼ်းယူႇၼႂ်းႁိူၼ်းၼၼ်ႉ ၸဵမ်လုၵ်ႈဢွၼ်ႇၵူၼ်းလူင် ၸဵမ်ပေႃႈၸဵမ်မႄႈ ၸဵမ်ပီႈၸဵမ်ၼွင်ႉ ႁႂ်ႈၵိုင်ႇတင်ႈမႃးႁႃငိုၼ်း ႁႂ်ႈမီးငိုၼ်းၼမ်ၼမ်ၼႆႉ လီယဝ်ႉႁႂ်ႈလီထႅင်ႈ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈ။ ၸင်ႇဝႃႈ ႁိူၼ်းႁႃႈလင်ၼႆႉ ပေႃႈမႄႈပီႈၼွင်ႉၶဝ် ထွမ်ႇတူၺ်းႁေလႄႈ ပေႃးထုၵ်ႇလီပၢႆႈၵေႃႈပၢႆႈ၊ ပေႃးထုၵ်ႇလီၶၢႆႉၵေႃႈၶၢႆႉ၊ ပေႃးထုၵ်ႇလီမေးၵေႃႈမေးၼႃႇ။ တေလၢတ်ႈၼႄႁိူၼ်းႁႃႈလင်ႁေၵေႃႈ ပေႃးၵႂႃႇမိူဝ်ႈၼႆႉတႄႉ။ ႁိူၼ်းႁႃႈလင် ယိုင်ႈယူႇယိုင်ႈၽၢၼ် ၼႃႇ တေလၢတ်ႈၼႄမိူဝ်ႈၼႆႉ။ လင်ထီႉၼိုင်ႈၼႃႇ ႁိူၼ်းလင်ထီႉၼိုင်ႈ ႁိူၼ်းၽႂ်တႅမ်ႇလိူဝ်သဵၼ်ႈတၢင်းၼႃႇ ႁိူၼ်းၽႂ်တႅမ်ႇလိူဝ်သဵၼ်ႈတၢင်း ယိင်ႈယူႇယိင်ႈၽၢၼ်ဢႃႈ။ ပေႃးဝႃႈ မိူဝ်ႈၵူႈပွၵ်ႈၼႆႉ ႁိူၼ်းႁဝ်းၼႆႉ ပဵင်းၵၼ်တင်းတၢင်း ပေႃးၵၢပ်ႈပၢၼ်တေႃႈလဵဝ်ၼႆႉ လူင်ပွင်ၸိုင်ႈပိူၼ်ႈသမ်ႉႁဵတ်းသဵၼ်ႈတၢင်းၵႂႃႇထႅင်ႈ သုင်လိူဝ်ႁိူၼ်း ဢမ်ႇၼၼ်ၵေႃႈ ႁဵတ်းၶူဝ်သုင်လိူဝ်ႁိူၼ်း ပိူၼ်ႈၼႆႉ ပၢႆႈၵႂႃႇလႃႈ ပၢႆႈၵႂႃႇယူႇတၢင်ႇတီႈ ၶၢႆႉႁိူၼ်းၶၢႆႉႁေႃၵႂႃႇယူႇတၢင်ႇတီႈ ပေႃးဝႃႈ ယိင်ႈယူႇယိင်ႈၽၢၼ်ၼႃႇ ႁိူၼ်းၼႆႉတႅမ်ႇလိူဝ်တၢင်းၼႆႉ ၼႆႉလင်ထီႉၼိုင်ႈဢႃႈၼႃႇ။ ၵမ်းၼႆႉ ႁိူၼ်းလင်ထီႉသွင် ႁိူၼ်းလင်ထီႉသွင် ႁဵတ်းႁိူၼ်း တၢင်းလင်ႁိူၼ်း မီးႁွင်ႈၼမ်ႉၼႃႇ ႁွင်ႈၼမ်ႉၼၼ်ႉ လႆယူႇတႃႇသေႇၼၼ်ႉၼႃႇ ၼမ်ႉၵႄး ၼမ်ႉႁူၺ်ႈ ၼမ်ႉတိင်လႆ ပေႃးၽူၼ်မႃးၼႆႉ သမ်ႉပဵၼ်ႁွင်ႈၼမ်ႉလႆလူင်းၵႂႃႇတိၵ်းတိၵ်းဢႃႈၼႃႇ။ တၢင်းလင်ႁိူၼ်း မီးႁွင်ႈၼမ်ႉၼႃႇ ႁိူၼ်းၸိူဝ်းၼႆႉၼႆႉ ၼိုင်ႈယူႇၼိုင်ႈၽၢၼ် ပေႃးၽႂ်လႆႈပၵ်းႁိူၼ်း ႁိမ်းႁွင်ႈၼမ်ႉၼႆၵေႃႈ လူဝ်ႇလႆႈဝၢႆႇၼႃႈၸူးႁွင်ႈၼမ်ႉဢႃႈၼႃႇ။ လူဝ်ႇလႆႈႁိူၼ်းႁဝ်းၼႆႉ လူဝ်ႇဝၢႆႇၼႃႈၸူးႁွင်ႈၼမ်ႉ။ ပေႃးၵွင်လင်ပၼ်ႁွင်ႈၼမ်ႉၼႆႉ ဢမ်ႇလႆႈ ၼိုင်ႈယူႇၼိုင်ႈၽၢၼ်ၼႃႇ ၼႃႇ ယိင်ႈယူႇယိင်ႈၽၢၼ်ၼႃႇ။ ပိူၼ်ႈဝႃႈ ႁိူၼ်းၼႆႉၼႃႇ တၢင်းလင်ႁိူၼ်း လူဝ်ႇလႆႈမီးလွႆ၊ တၢင်းၼႃႈႁိူၼ်း လူဝ်ႇလႆႈမီးမႄႈၼမ်ႉၼႃႇ။ ပေႃးၸိူင်ႉၼႆၼႆႉ ပဵၼ်ႁိူၼ်းမင်ႇၵလႃႇလီဝႃႈ၊ ပဵၼ်ႁိူၼ်းမင်ႇၵလႃႇလီ။ ဢၼ်ပိူၼ်ႈဝႃႈ တၢင်းလင်ႁိူၼ်းမီးတဝ်ႇၼႃႇ၊ ပွင်ႇဝႃႈ လွႆၼၼ်ႉလႄႈ တဝ်ႇၼႃႇ၊ တၢင်းၼႃႈႁိူၼ်း မီးၼမ်ႉ၊ ၼမ်ႉၼႆႉပဵၼ်လၢပ်ႈၼႃႇ။ ယဝ်ႉၵေႃႈ ပေႃးမီးၼမ်ႉ မၼ်းၵေႃႈပၢင်ႇ မၼ်းၵေႃႈပဵင်း မၼ်းၵေႃႈလႆလူမ်းၼႃႇ။ ၼႆႉ ႁိူၼ်းလင်ထီႉသွင်ၼႃႇ။ ၵမ်းၼႆႉ ႁိူၼ်းလင်ထီႉသၢမ်၊ ႁိူၼ်းလင်ထီႉသၢမ်ၼႆႉ ၽၵ်းတူတၢင်းၼႃႈႁိူၼ်း လႄႈ ၽၵ်းတူတၢင်းလင်ႁိူၼ်း။ ပေႃးဝႃႈ ၽၵ်းတူတၢင်းၼႃႈႁိူၼ်း မီးၼိုင်ႈႁူး၊ ပေႃးတၢင်းလင်ႁိူၼ်း မီးသွင်ႁူး ပေႃးၼႆ ယိင်ႈယူႇယိင်ႈၽၢၼ်ဢႃႈ။ ဢၼ်ၼႆႉၵေႃႈ ႁႂ်ႈသတိၵၼ်ၼႃႇ၊ ႁႂ်ႈသတိၵၼ်။ ႁိူၼ်းၼႆႉ မၼ်းလူဝ်ႇလႆႈ တၢင်းၼႃႈၼႆႉ ၽၵ်းတူၵႂၢင်ႈ ၽၵ်းတူယႂ်ႇ၊ တၢင်းလင်ၼႆႉ မီးႁူးလဵဝ် ပဵၼ်ၽၵ်းတူလဵၵ်ႉၼႃႇ၊ ပဵၼ်ၽၵ်းတူလဵၵ်ႉ။ ၸိူင်ႉၼႆ ၸင်ႇၵွႆႈပဵၼ်ႁိူၼ်းၵူၼ်းမီးလႆႈၼႃႇ။ ၵမ်းၼႆႉႁမ်ႉ ႁိူၼ်းလင်ထီႉသီႇၼႃႇ၊ ႁိူၼ်းလင်ထီႉသီႇ ႁဵတ်းႁိူၼ်း ဢမ်ႇသုင်ဢမ်ႇတႅမ်ႇႁေလႄႈ ပိုၼ်ႉမၼ်းၼႆႉ ပွႆႇႁႂ်ႈလူမ်းၼႆႉ ပၢင်ႇဝႆႉၼႃႇ၊ ပၢင်ႇဝႆႉ ဢမ်ႇၵင်ႈၼႃႇ။ ၵူၼ်းတင်းလၢႆၼႆႉ သမ်ႉမိူဝ်းယူႇၸၼ်ႉသွင်ပုၼ်ႉ၊ မိူဝ်းၵင်ႈလုၵ်းႁေယူႇ မိူဝ်းႁဵတ်းမဵဝ်းမဵဝ်းႁေယူႇ သဝ်းၸၼ်ႉသွင်၊ ၸၼ်ႉၼိုင်ႈၼႆႉ သမ်ႉပၢင်ႇဝႆႉ ဢမ်ႇၵင်ႈ။ ၸိူင်ႉၼႆၵေႃႈ ႁိူၼ်းၸိူင်ႉၼႆၼႆႉ ယိင်ႈယူႇၵေႃႈယိင်ႈၽၢၼ်ၼႃႇ၊ ယိင်ႈယူႇၵေႃႈယိင်ႈၽၢၼ် ဢမ်ႇလီႁဵတ်းၼႃႇ။ ႁဵတ်းႁိူၼ်းၼႆႉ ပေႃးတေႁဵတ်းႁိူၼ်းသုင်ၵေႃႈ လူဝ်ႇပိုၼ်ႉတႂ်ႈမၼ်းသုင်၊ တၢင်းၼိူဝ်ၵေႃႈသုင်ၼႃႇ။ ၵူၺ်းၵႃႈ ပေႃးၶႂ်ႈပဵၼ်ႁိူၼ်းၵူၼ်းမီးၼႆႉ ၸၼ်ႉၼိုင်ႈၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ၊ ၸၼ်ႉၼိုင်ႈၼႆႉ လူဝ်ႇလႆႈၵၢင်ႈတႄႉတႄႉၼႃႈ၊ ၸၼ်ႉၼိုင်ႈၼႆႉ တိုၼ်းလူဝ်ႇလႆႈၵၢင်ႈ၊ ၵၢင်ႈႁႂ်ႈ မီးႁူးပႃႈတႅင်းၼႆၵႃႈၼႃႈ၊ ဝႆႉႁူးပႃႈတႅင်းၵႃႈ၊ ၵၢင်ႈမူတ်းမူတ်းဢႃႈ။ ၸိူင်ႉၼၼ် မၼ်းၸင်ႇၵွႆႈပဵၼ်ႁိူၼ်းၵူၼ်းမီးလႆႈၼႃႈ။ ႁူးပႃႈတႅင်းၼႆႉတႄႉ ႁူးပႃႈတႅင်း ႁူးလႅင်းၼႆႉ မီးၼမ်ၵႂ်ႈၵေႃႈလႆႈၼႃႈ၊ မီးၼမ်ၵႂ်ႈၵေႃႈလႆႈ။ မၼ်းပဵၼ်လူမ်း မၼ်းပဵၼ်ႁူးလူမ်းၵူၺ်းၼႃႈ။ ပေႃးဢမ်ႇမီး ၵေႃႈယင်းလူဝ်ႇႁဵတ်းႁႂ်ႈမီးၵွၼ်ႇ ႁူးလူမ်းတႄႉ။ ၵမ်းၼႆႉ ႁိူၼ်းလင်ထီႉႁႃႈၼႃႈ၊ လင်ထီႉႁႃႈ ႁိူၼ်းပုင်ႇၸၢမ်ႇၸိူင်ႉႁိုဝ်ၵေႃႈယဝ်ႉ တၢင်းၼႃႈႁိူၼ်း ၶႂ်ႈဝႅင်ႇၸိူင်ႉႁိုဝ်ၵေႃႈဝႅင်ႇ၊ ၶႂ်ႈသွႆးၸိူင်ႉႁိုဝ်ၵေႃႈသွႆး။ ႁိူၼ်းၼႆႉ ၼိုင်ႈၸၼ်ႉၵေႃႈယဝ်ႉ သွင်ၸၼ်ႉၵေႃႈယဝ်ႉ တၢင်းၼႃႈႁိူၼ်းၼႆႉ ဢမ်ႇၽိတ်းၼႃႈ ဢမ်ႇၽိတ်း။ ၵူၺ်းၵႃႈ ႁိူၼ်းဢၼ်လုင်းသြႃႇလႆႈႁၼ်သမ်ႉ ၶဝ်ၵေႃႈသွႆးတၢင်းလင်ႁိူၼ်းၼႃႈ၊ ပိူၼ်ႈႁွင်ႉဝႃႈသွႆးၼႃႈ၊ သမိင်ႇသွႆးၼၼ်ႉၼႃႈ၊ သမိင်ႇသွႆး တေႃႇတၢင်းလင်ႁိူၼ်းၼႃႈ။ ဢၼ်ၼႆႉၵေႃႈ ၽိတ်းသုတ်းယဝ်ႉ၊ ၼိုင်ႈယူႇၼိုင်ႈၽၢၼ်ၼႃႈ၊ ႁိူၼ်းဢၼ်သွႆးတၢင်းလင်ႁိူၼ်းၼႆႉ သွႆး တေႃႇဢွၵ်ႇၵႂႃႇ သင်ဝႃႈ ႁဝ်းယူႇတီႈၼႃႈႁိူၼ်းႁႂ်ႈလႆႈဝၢႆႇၶဝ်ႈၵႂႃႇၼႂ်းၵူင်ႁိူၼ်းၼႃႈ၊ ပေႃးႁဝ်းဝၢႆႇၶဝ်ႈ သင်ဝႃႈ မီးၵူၼ်းတေႃႇၽၢႆႇသၢႆႉၼႆႉ မႅၼ်ႈဢွၵ်ႇၵႂႃႇပေႃးၼႆ ႁိူၼ်းၼၼ်ႉၼႆႉ ၵူၼ်းၸၢႆးတၢႆၼႃႈ၊ ပၢႆသိူဝ်လိူဝ်ၵၢၼ်မၢၵ်ႈမီးတူၵ်းယဝ်ႉ ၵူၼ်းၸၢႆးၵေႃႈ ဢမ်ႇယူႇလႆႈ တၢႆ။ သင်ဝႃႈ ႁဝ်းယူႇတီႈၼႃႈႁိူၼ်းႁႂ်ႈလႆႈဝၢႆႇၶဝ်ႈၵူင်ႁိူၼ်းၵႂႃႇ ပေႃးႁိူၼ်းၼၼ်ႉ ဢၼ်တေႃႇၵႂႃႇတၢင်းလင်သမ်ႉ သိုပ်ႇ ပိူၼ်ႈႁွင်ႉဝႃႈသွႆးၼၼ်ႉၼႃႈ၊ သမိင်ႇသွႆးၼၼ်ႉၼႃႈ၊ တေႃႇသမ်ႉ တေႃႇၽၢႆႇၶႂႃယၢဝ်းၵႂႃႇပေႃးၼႆ။ ဢၼ်ၼႆႉသမ်ႉ ပၢႆသိူဝ်လိူဝ်ၵၢၼ်မၢၵ်ႈမီးတူၵ်း ၵၢၼ်ငိုၼ်းတူၵ်းသေဢမ်ႇၵႃးသမ်ႉ မႄႈယိင်းတၢႆၼႃႈ၊ ပဵၼ်ႁိူၼ်းပေႃႈမၢႆႈ။ ဢၼ်ၼႆႉၵေႃႈ ၼႂ်းႁိူၼ်းႁႃႈလင်ၼႆႉ သမ်ႉပေႃးဝႃႈ ၵျႃႉတၢၼ်ႇႁိုဝ်ၵေႃႈယဝ်ႉ၊ သမ်ႉပေႃးဝႃႈ ၵႆႉတၢၼ်ႇႁိုဝ်ၵေႃႈယဝ်ႉ၊ ပေႃးဝႃႈ ၶိူၵ်ႈလေႃးၵပေႃးၼႆ ဢမ်ႇၶျၢမ်းသႃႇလႆႈ၊ ဢမ်ႇၶျၢမ်းသႃႇလႆႈၶႃႈ။ ၵူၺ်းၵႃႈ လၢႆးတူၺ်းႁိူၼ်းၼႆႉ မီးၼမ်ၼႃႇၼႃႈ၊ မီးၼမ်ၼႃႇ။ ဢမ်ႇၸႂ်ႈဝႃႈ တူၺ်းၵႃႈၼႆႉလႄႈ ယဝ်ႉၵေႃႈ ဢမ်ႇပႆႇယဝ်ႉ။ ၵူၺ်းၵႃႈ ၼႂ်းႁိူၼ်းႁႃႈလင်ၼႆႉ ယႃႇပေႁဵတ်းလႃႈလႃႈ။ ပေႃးဝႃႈ ၽႂ်လႆႈႁဵတ်းမႅၼ်ႈၼႆၵေႃႈ တူၺ်းႁိူၼ်းၽႂ်ႁိူၼ်းမၼ်း ႁႄႈလႄႈ ၵႄႈၶႆ။ ပေႃးမဵဝ်းၵႄႈလႆႈၵေႃႈလႆႈ၊ သင်ဝႃႈ ၵႄႈဢမ်ႇလႆႈၵေႃႈ ၶၢႆႉ။ ပေႃးဝႃႈ ႁိူၼ်းဢၼ်ဝႃႈၼၼ်ႉ ႁဝ်းလႆႈယူႇသဝ်း တေႃႇၸူဝ်ႈတေႃႇပၢၼ်၊ ႁဝ်းတေလႆႈၼွၼ်းၼႂ်းၼၼ်ႉ တေႃႇၸူဝ်ႈသုတ်းပၢၼ်ၼႃႇ။ ပေႃးၼၼ်ၼႆ ႁဝ်းလူဝ်ႇတူၺ်းလီလီ ႁိူၼ်းယေးၼႃႇ။ ပီႈၼွင်ႉႁဝ်း ၵူၼ်းၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ပဵၼ်ၵူၼ်းၵႆႉ ႁဵတ်းသူၼ်ႁဵတ်းၼႃး ႁႃငိုၼ်းႁႃၶမ်း ပဵၼ်ၵူၼ်းလၵ်းလႅမ်သႅမ်ၵႃႈ ပဵၼ်ၵူၼ်းၼႃႈတႃလီ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းၸႂ်လီ မႃးႁူဝ်ၸႂ်ၶၢဝ်သႂ်လီငၢမ်း လွင်ႈလူႇလွင်ႈတၢၼ်းၼႆႉ လႆႈထီႉၼိုင်ႈဢႃႈ လွင်ႈလူႇလွင်ႈတၢၼ်း လႆႈထီႉၼိုင်ႈ။ ႁဵတ်းသင်လႄႈ ၵၢၼ်မၢၵ်ႈမီး ပၢႆးမၢၵ်ႈမီး မိူၼ်ႁၢင်ႈ သထေးႁဝ်းၼႆႉ ၵူၼ်းမၢၵ်ႈၵူၼ်းမီးၼႆႉၼႃႇ ႁၢမ်ႈႁၼ်ၵႄႇဝႆႉလႃႈ ဢေႈ ၼႆႉ မၢင်ပွၵ်ႈၵေႃႈ ႁဝ်းၵၼ်ၼႄ မဵဝ်းမဵဝ်းၼႆႉၵေႃႈ ၸႂ်ႈယူႇ။ ၵူၺ်းၵႃႈ ယႃႇပေလိုမ်းတူၺ်းၶိုၼ်း ႁိူၼ်းၸဝ်ႈၵဝ်ႇၼႃႇ။ ၶႂ်ႈၽၢၵ်ႇၸိူင်ႉၼႆၵူၺ်းၼႃႇ။ ၶႂ်ႈၵႂႃႇတူၺ်းႁင်းၵေႃႈ တူၺ်းလႆႈ၊ ၵူၺ်းၵႃႈ ယႃႇပေလိုမ်းတူၺ်း တီႈယူႇၸဝ်ႈၵဝ်ႇၶိုၼ်းၼၼ်ႉၵႃႈၼေႃႈ။ ၶႃႈ ပေႃးဝႃႈ လုင်းသြႃႇမိူင်းလီ လၢတ်ႈၵႂႃႇလႄႈ ပေႃႈမႄႈပီႈၼွင်ႉႁဝ်းၵေႃႈ လႆႈဢမ်ႇပွင်ႇၸႂ် ဢမ်ႇလႅင်းၸႂ် ဢမ်ႇၶဝ်ႈၸႂ် ၶႂ်ႈထၢမ်မႃးၸိူင်ႉႁိုဝ်ၵေႃႈ သိုပ်ႇၽူင်းထၢမ်မႃးလႆႈၼႃႇ။ ၶႃႈယိၼ်းလီ တီႈတေလၢတ်ႈပၼ်သူၸဝ်ႈ ႁႂ်ႈပွင်ႇၸႂ်လႅင်းၸႂ်လႆႈၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် သိုဝ်ႉလႆႈၶၢႆမႅၼ်ႈ ၵႃႉၶၢႆမၢၼ်ႈ။ ၵၢၼ်မၢၵ်ႈမီးၶိုၼ်ႈယႂ်ႇႁိူဝ်ႈႁိူင်းၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ขอบคุณครับ